ပဵၼ်ႁိုဝ်ဢၸၢၼ်း။ ဢေႃႈ ႁၼ်ၸဵပ်း ႁၼ်တုၵ်ႉၶၶႃႈ သြႃႇ။ ဢေႃႈ ယိူၼ်ႉလႆႈယူႇၼေႃႈ။ ဢေႃႈ။ ၼေႃႈ။ ယဝ်ႉၵေႃႈ မေႃပွႆႇဝၢင်းမႃးသေၵဝ်ႇ တေလႆႈဝႃႈၶႃႈ သြႃႇ။ ဢေႃႈ။ ၼင်ႈမႁႃႇပလိၼ်ႇၼေႃႈ။ ဢေႃႈ ၼင်ႈၶႃႈ။ ၽိုၼ်ႉၼႆႉၵမ်းမၼ်းၵေႃႈ။ ဢေႃႈ ၸူဝ်ႈႁဵတ်းမႃးၼႆႉ ပႆႇၽိုၼ်ႉၶႃႈ သြႃႇ။ ၶႅမ်ႉဢေႃႈ။ ဢေႃႈ တွၼ်ႈၼႆႉၵေႃႈ ယႃႇပေၽိုၼ်ႉ။ ဢေႃႈ။ တၢင်ႇမဵဝ်းလူး ဢမ်ႇၶႂ်ႈထၢမ်ၼႃႇ။ ဢေႃႈ တိုၵ်ႉသိုပ်ႇၶတ်းၸႂ် မီးလွင်ႈၸိူင်ႉၼၼ်ၶႃႈ သြႃႇ။ တိုၵ်ႉသိုပ်ႇၶတ်းၸႂ်ၵႂႃႇ ပႆႇမီးလွင်ႈထၢမ်ၸိူင်ႉၼၼ်ၶႃႈ သြႃႇ။ ဢူဝ်ႇၶေႇ လီ။ ဢေႃႈ။ ဢေႃႈ ၸဝ်ႈၸၢင်းၸေႃႇ ႁဝ်းပဵၼ်ႁိုဝ်။ ဢေႃႈၶႃႈ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ ႁၼ်ၸဵပ်း ႁၼ်ၸဵပ်း ၵူၼ်းၼႃႇ ဝေႇတၼႃႇမၼ်း ပႆႇပေႃးၶႂ်ႈႁပ်ႉလီလီၶႃႈၼႆႉ ႁၼ်ၸဵပ်း ႁၼ်ၸဵပ်း ႁႂ်ႈမၼ်းသူင်ႇ ဝေႇတၼႃႇမၼ်းသူင်ႇလီၼႃႇၶႃႈ။ ဢေႃႈ ပႆႇႁတ်းႁပ်ႉၼေႃႈ။ ပႆႇႁတ်းႁပ်ႉတႄႉတႄႉၶႃႈ။ ၽိုၼ်ႉၼေႃႈ ၽိုၼ်ႉယူႇဝႃႈ ၽိုၼ်ႉၶႃႈ။ ၽိုၼ်ႉၶႃႈ။ ဢေႃႈ မီးၼင်ႇၼႆၶႃႈ။ ဢေႃႈ ၸဝ်ႈႁႃႈလူၺ်ႈၼႃႇ။ ၸဝ်ႈၶဝ်ပၢင်တြႃးမႃးၵမ်းၼႆႉၵေႃႈ ၶႅၼ်းမႃးလိူဝ်ၵဝ်ႇဢိတ်းၶႃႈ၊ ၸဵပ်းႁႅင်းမႃးလိူဝ်ၵဝ်ႇဢိတ်းၶႃႈ။ ဢေႃႈ မၼ်းပေႃးၵႂႃႇၵႃႈႁိုဝ်ၼေႃႈ။ ဢေႃႈ ပဵၼ်လိၼ်မႃးၼေႃႈ။ ဢေႃႈ ၶႅၼ်းမႃးဢိတ်းၶႃႈ။ လီ ၸဝ်ႈႁႃႈလူၺ်ႈ။ ဝႆႈသႃၶႃႈ သြႃႇၶႃႈ။ ဢၼ်ၵႂႃႇပူၼ်ႉမႃး တေလႆႈၸၢင်ႈတီႈၵႂႃႇမႃး ၸွမ်းၸဝ်ႈသြႃႇမႃးၵေႃႈ ၼႂ်းၶၢဝ်းတၢင်းပီပၢႆ မၼ်းတေၸၼ်ၵႂႃႇလႄႈလႄႈၼႆႉ မၼ်းတေၸၼ် မၼ်းၼင်ႈလီလီ မၼ်းၸၢင်ႈလႆႈ မၼ်းၸၼ်မႃးတၼ်းလႄႈ ပဵၼ်မႃးတီႈယူႇတီႈတႃႈၶီႈလဵၵ်းၵၼ်ၼႆႉ။ ၵူၺ်းၵႃႈ မိူဝ်ႈၶႃႈတေမႃးၵၼ်ၼႆႉ ၼႂ်းၶႃႈၼင်ႈယူႇတီႈထမ်ႈ မၼ်းမီးယူႇသွင်သၢမ်ၶိင်ႇ ဢၼ်ၼႆႉမၼ်း ဢၼ်ၸၼ်ၼႆႉ မၼ်းၵိုတ်းပႅတ်ႈၶႃႈ။ မၼ်းၵိုတ်းပႅတ်ႈ ပေႃးႁဝ်းၼင်ႈၼႆႉ မၼ်းၵေႃႈ တူဝ်ႁဝ်းတေၼိမ် ပေႃးႁဝ်းဝူၼ်ႉ မၼ်းၵေႃႈတေငၢႆႈဢၼ်ၼေႃႈ။ မၼ်းမီးၸဵပ်းလၢႆလၢႆ မၼ်းၸၼ်ၶႃႈ မၼ်းၸၼ်သဵၼ်ႈတၼ်ဢဵၼ်။ ၵေႃႈမႃးၼင်ႈၵၼ်ၼႆႉ တင်ႈတႄႇဝၼ်းထီႉ ၼႆႉ 1 2 3 ၼႆႉၵေႃႈ မၼ်းၵေႃႈၼင်ႈလီၶႃႈ။ မီးၸဵပ်းလၢႆလၢႆ မၼ်းၸၼ်သဵၼ်ႈၸၼ်ဢဵၼ်ၸိူင်ႉၼႆ။ ၵႂၢမ်းဢဵၼ်ဢၼ်မႃး ပေႃးဝၼ်းထီႉ 4 မႃးၵေႃႈ တေၶတ်းၸႂ်ၼင်ႈ 3 ၸူဝ်ႈမူင်း 3 ၸူဝ်ႈမူင်းၼႆႉ။ မိူဝ်ႈဝႃးမႃးၼႆႉ ၵၢင်ၼႂ်မႃး မၼ်းၶိုၼ်ႈမႃးၼင်ႈၵေႃႈ ၶိုၼ်းၸၼ်ၶိုၼ်းၼေႃႈ။ ၶိုၼ်းၸၼ်ၶိုၼ်းတီႈတီႈ မၼ်းပေႃးၼင်ႈ မၼ်းၸၢင်ႈၼင်ႈၼိမ်ၼိမ်ၼႃႇ။ ပေႃးႁဝ်းၵုမ်ႇၶၢႆႉၵုမ်ႇယၢႆႉၼႆႉ ၸဵပ်းၼႆႉ ႁႅင်းၶိုၼ်ႈ ႁႅင်းၶိုၼ်ႈ ႁပ်ႉၵေႃႈယၢပ်ႇ ႁပ်ႉယၢပ်ႇၼေႃႈ။ ၶၢၼ်ၸႂ် ၶၢၼ်ၸႂ် မၼ်းၶိုၼ်းပဵၼ်ၸိူင်ႉၼႆမႃး မိူၼ်ၵဝ်ႇၶိုၼ်းၼႃႇၼႆႉ။ ၶႃၼႆႉမၼ်း မိူဝ်ႈၶမ်ႈ ၵူၺ်းၵႃႈ မိူဝ်ႈမၼ်းၸၼ်ၵေႃႈ ၶၢၼ်ၸႂ်လိူဝ်ၵဝ်ႇဢႃႈ ၶၢၼ်ၸႂ်ဢိတ်းဢႃႈ။ ဢေႃႈ ၶၢၼ်ၸႂ်လိူဝ်ၵဝ်ႇဢႃႈ။ ၸႂ်မိူဝ်ႈမၼ်းၸၼ်ၼၼ်ႉၼႃႇ။ ဢေႃႈ မိူဝ်ႈမၼ်းၸၼ်တႄႉ ႁဝ်းဢမ်ႇၶၢၼ်ၸႂ်ၶႃႈ။ မၼ်းၸဵပ်းလၢႆလၢႆ မၼ်းၸၼ်တူဝ်ၵေႃႈ မၼ်းၼိုင်ၵႂႃႇၼိုင်ၶိုၼ်းၶႃႈၼေႃႈ။ ၸႂ်တီႈတႄႉၵေႃႈ မၼ်းလူဝ်ႇမီးဢၼ်ၶၢၼ်ၸႂ်ၼႆႉ။ မၼ်းလူဝ်ႇ ဢၼ်ၸၼ်ၼႆႉ ပွႆႇမၼ်းဢွၵ်ႇပႅတ်ႈ။ မၼ်းလူဝ်ႇႁႂ်ႈၶၢၼ်ၸႂ်ၼၼ်ႉၼႃႇ။ ပေႃးမၼ်းၸၼ်ၼႆ ၶၢၼ်ၸႂ်ၵေႃႈ ပွင်ႇဝႃႈမၼ်းလီၼၼ်ႉၼႃႇ။ ပေႃးဝႃႈ မၼ်းၸၼ် မၼ်းသမ်ႉၸဵပ်းဝႆႉတူၺ်းလႆႈယူႇ ၵူၺ်းၵႃႈ မၼ်းၶၢၼ်ၸႂ်ၼႆ ပွင်ႇဝႃႈမၼ်းၶႅမ်ႉ။ မၼ်းလူဝ်ႇၶၢၼ်ၸႂ်ၼႆ တီႈတႄႉမၼ်း ၼေႃႈ။ ၼၼ်ႉၵေႃႈ ၶႂ်ႈဝႃႈမၼ်း မၼ်းပဵၼ်ဢၼ်ၸၼ်တႄႉ မၼ်းပဵၼ် ဢေႃႈ မၼ်းၶိုၼ်းမႃး ဢၼ်ပဵၼ်ၵဝ်ႇၶိုၼ်းၶႃႈဝႃႈ။ ဢေႃႈ ၶၢဝ်းၼႆႉမၼ်းပဵၼ်သင်ၶႃႈဝႃႈၼႆ ဢၼ်ၼႆႉမၼ်းမႃးၶမ်ၵၼ်ၼႆၼႆႉ မၼ်းၵႂႃႇတၢင်းၼႃႈၵေႃႈ မၼ်းလႆ မၼ်းမႃးၶမ်ယူႇတီႈၸၼ်ၼႆႉ တီႈၼႆႈၼႃႇ ၸၼ်ၶႃႈ ၸၼ် မၼ်းပဵၼ်သၼ်ႇၺႃႇၼၶၼ်ႇထႃႇ။ ၵိုင်ႇၵႂႃႇတၢင်းသၢႆႉ ၵိုင်ႇၵႂႃႇတၢင်းၶႂႃၼၼ်ႉၼႃႇ။ မၼ်းၵေႃႈ ယဵၼ်ယၢပ်ႇၼႃႇၼေႃႈ။ ဢေႃႈ ယဵၼ်ယၢပ်ႇၼႃႇ ဢၼ်ၼႆႉ ပဵၼ်ၸိူင်ႉၼႆၶႃႈ။ လႄႈ ၸဝ်ႈ ၸဝ်ႈၸၢႆး လႃႈလႃႈလီၶႃႈၸဝ်ႈ။ ၶႃၸဵပ်းၵေႃႈလီၶိုၼ်ႈၶႃႈၸဝ်ႈ။ လႃႈလီဝႃႈလီ။ ၵူၼ်းၼွင်ႉၼႆႉ ဢၼ်လူဝ်ႇလႃႈတီႈဝႃႈမဵဝ်း မီးၵႆႉမိူၼ်တႃၼႆႉၵေႃႈယဝ်ႉ ၵႆႉမိူၼ်တႃ ၸဝ်ႈၶႃႈၵေႃႈပဵၼ်ၼႃႇ။ ဢၽိတိသၼင်ႇ ၽီႁမ်ႉၶတ်းၽိတ်း ႁဵဝ်ႇ ၽၢႆႇၵေႃႈႁမ်ႉလႆႈ ႁမ်ႉဢဝ်လုတ်ႈၽၢႆႇ ၽၢႆႇတၢင်ႇၼိူဝ်ႁဵဝ်ႇ မၼ်းထိင်းလႆႈႁဵဝ်ႇသၼ်ႇ မၼ်းဝေႇတၼႃႇၶိုၼ်ႈႁႅင်းၼႃႇႁဵဝ်ႇ ဢဝ်လုတ်ႈတူၵ်းၶိုၼ်းဢွၵ်ႇပဵၼ်သွင်ပွၵ်ႈႁဵဝ်ႇ ပဵၼ်သတိၶိုၼ်း ဢၼ်ၼၼ်ႉ မၼ်းသတိလႆႈ ဝေႇတၼႃႇၼႆႉ မၼ်းတၼ်း ယၢတ်ႇတူၵ်းမၼ်းၸဵပ်းၼႃႇ မၼ်းလႆႈၵႅင်ႉဝႆႉၼႆၼေႃႈ ၸဝ်ႈၶႃႈ ဢဝ်ယွၼ်ႇယၢၼ်းပႅတ်ႈယဝ်ႉ ဢဝ်မၼ်းတၢင်ႇၼိူဝ်သုတ်းလူင်းၵႂႃႇပႅတ်ႈႁဵတ်းၼၼ်ၶႃႈ မၼ်းၶႅင် ဝေႇတၼႃႇ ၶိုၼ်ႈႁႅင်းပူၼ်ႉၼႃႇ သတိလုတ်ႈပႅတ်ႈဢေႃႈ။ လမ်ႇလွင်ႈလႄႈ သႃႇ ဢမ်ႇလူဝ်ႇၼင်ႈၶတ်းၽဵတ်ႉၵေႃႈလႆႈ ဢမ်ႇလူဝ်ႇၼင်ႈမႁႃႇပလိင်ႇၵေႃႈလႆႈ လူဝ်ႇၼင်ႈသုင်ၵူၺ်းပေႃး မၼ်းတၢင်ႇသုင်လႄႈၵေႃႈယဝ်ႉ။ ဝႃႈ ၽိူဝ်ႇမၼ်းလႆႈၸိူင်ႉၼႆၵေႃႈယဝ်ႉၸဝ်ႈ။ ဢေႃႈ။ ၵေႃႈၶိုၼ်ႈလႆႈၸိူင်ႉၼႆၵေႃႈယဝ်ႉဢႃႈ။ သပႄးတၢင်ႇၶိုၼ်းၽၢႆႇလဵဝ်ၼၼ်ႉၼႃႇ။ ဢေႃႈ တၢင်ႇၽၢႆႇလဵဝ်ၵေႃႈလႆႈဢႃႈ။ ၼႆႉမူၵ်ႉၵေႃႈ ဢေႃႈ မၼ်း လူဝ်ႇထိင်းလႆႈ လူဝ်ႇ ႁဝ်းဝႃႈ လူဝ်ႇၽၢၼ်ႇဢၼ်ၼႆႉလႆႈၵွၼ်ႇၼႃႇ။ ဢေႃႈ ၵူႈပွၵ်ႈၸဝ်ႈႁဝ်းၼင်ႈတီႈၼႆႈၵေႃႈလူဝ်ႇ။ ဢေႃႈ ၵေႃႈၼႆ လူဝ်ႇဢဝ်ၶိုၼ်ႈမႃးတၢင်းၼိူဝ်။ ဢေႃႈ ႁႂ်ႈမၼ်းပေႃးယဝ်ႉ ၽၢၼ်ႇဢၼ်ၼႆႉလႆႈၵွၼ်ႇ။ တၢင်းၼိူဝ်ၼိူဝ်တႄႉၵေႃႈ ႁႂ်ႈလႆႈလီလီတႄႉၵေႃႈ ပႆႇလႆႈလီၶႃႈ။ ဢၼ်ၼႆႉ ပႆႇလႆႈၵႅင်ႈ ပိူဝ်ႈဢၼ်ၶျႃႉတၢင်းလုမ်ႈတႄႉၵေႃႈ လႆႈလီ။ တၢင်းၼိူဝ်ၼိူဝ်ၼႆႉၵေႃႈ ဝေႇတၼႃႇၼႆႉ မၼ်းၵႃႈႁၢင်ႈၼႃႇၶႃႈ။ ဢေႃႈ မၼ်းတိုၵ်ႉႁႅင်း မၼ်းသၼ်ႇ မၼ်းယူႇယၢပ်ႇၼႃႇၶႃႈ။ ၶႂ်ႈၽူင်ႉမႃး တီႈ မၼ်းၵေႃႈလီယဝ်ႉၼႃႇၸဝ်ႈ။ ဢေႃႈ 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 ၵူၼ်းႁဝ်းပေႃးတေတၢႆမႃးၵေႃႈ ပဵၼ်ၸိူင်ႉၼၼ်ၼႃႇ။ ဢေႃႈ ၸႂ်ႈ ၸႂ်ႈ။ ပေႃးဢမ်ႇတၢၼ်ႇၼၼ်ႉၵေႃႈ ၸႂ်မၼ်းၼိမ် ဢေႃႈ ဢမ်ႇႁၼ်ၼူၵ်ႉၵဝ်ၼႆႉ တိုၵ်ႉႁၼ်ပိူၼ်ႈယူႇၼႃႇ။ ယႃႇ မၼ်းၶိုၼ်ႈႁႅင်းမႃး မၼ်းၵႂႃႇတၢင်းၼႃႈ ၵႂႃႇတၢင်းလင် ႁႂ်ႈႁဵတ်းၼႆ ၼၼ်ႉၵေႃႈ ဢမ်ႇထုၵ်ႇၵဝ်ၼႆႉ လႆႈပွႆႇဝၢင်းဝႆႉႁဵတ်းၼၼ်။ လဵဝ် ၶတ်းၸႂ်ၵႂႃႇ ဢေႃႈ ဢေႃႈ ဢေႃႈ။ ၽိုတ်ႉၽိတ်းတႄႉ ပႆႇလႆႈၶႃႈ။ မၼ်းလူဝ်ႇၵႂႃႇ မၼ်းလူဝ်ႇယိူင်ႈပိူၼ်ႈ ႁိုင်တၢင်ႇသုင်လႆႈၵေႃႈၵွၼ်ႇၼေႃႈ။ ဢေႃႈ ဝႆႈသႃၶႃႈ ၸဝ်ႈသႃႇ။ ပဵၼ်ႁိုဝ်။ ဢေႃႈ ၸဵပ်းမႃးၶႃႈ။ ၸဵပ်းၶႅမ်ႉမႃးၶႃႈ ဝၼ်းလဵဝ်ၶႃႈ။ ဢေႃႈ လႆႈယူႇၼေႃႈ။ ပေႃးၶတ်းၽဵတ်ႉၼႆႉ မၼ်းၶႂ်ႈၶၢမ်ႇထိုင် 2 ၸူဝ်ႈမူင်းလႄႈၶႃႈ လႆႈဢဝ်လွင်ႈၶႃႈ ၸဝ်ႈ။ ၶတ်းယူဝ်းယူဝ်းၵေႃႈလႆႈဢေႃႈ။ ပေႃးၶတ်းယူဝ်းယူဝ်းၵေႃႈ မၼ်းပေႃးၸဵပ်းဢေႃႈၶႃႈ။ ၶႃႈလွင်ႈၶတ်းၽဵတ်ႉၼႆႉ မၼ်းၶႂ်ႈၶၢမ်ႇထိုင် 2 ၸူဝ်ႈမူင်းလႄႈၶႃႈ။ ၶိုဝ်းမၼ်းလႆႈသွင်ၼၼ်ႉၼႃႇ ၼင်ႇသိုဝ်ႈၵေႃႈယဝ်ႉ ၼင်ႇႁိုဝ် ၼင်ႇသုင်ဢႃႈ ၼင်ႇဝႆႉတိၵ်းတိၵ်းဢႃႈ။ ဢေႃႈၶႃႈ။ ပေႃးဢဝ်ၶႂႃမႃးသၢႆႉလႄႈ မၼ်း ဢဝ်ၶႂႃမႃးသၢႆႉၼႆႉ မၼ်းၸဵပ်းၵႂႃႇ ဢဝ်သၢႆႉမႃးၶႂႃၼၼ်ႉ။ ဢေႃႈၶႃႈ။ ပေႃးဢဝ်ၶႂႃမႃးသၢႆႉ မၼ်းၸဵပ်း ဢဝ်သၢႆႉမႃးတၢင်ႇၽၢႆႇၶႂႃၼႆႉ။ ဢေႃႈၶႃႈ။ ပဵၼ်ႁိုဝ်လႃႇ ၸဝ်ႈ။ ဢေႃႈ ၶႃႈတပႄးၼႆႉ ဢေႃႈ ၼင်ႈလႆႈၸႂ်ဢမ်ႇပေႃးပျေႃႇ ပေႃးဝႃႈ ပေႃးတြႃးလူင်းၼႆ ၸႂ်ဢမ်ႇပေႃးပျေႃႇၶႃႈဢေႃႈ။ ပေႃးၸဝ်ႈဢဝ်လူင်းႁႂ်ႈၸႂ်ပျေႃႇၼႆႉ ဢမ်ႇၸႂ်ႈ ပေႃးဝႃႈလူင်းတၢင်းၼွၵ်ႈ ပေႃးဝႃႈ ဢူတ်းယဝ်ႉ ၶႃႈလူင်းဢၢပ်ႇၼမ်ႉၸိူင်ႉၼၼ်ၶႃႈ။ ယႃႇပေလဵၼ်ႈၽူင်းၼႆႉတီႈ ယႃႇပေလဵၼ်ႈၽူင်းၼၼ်ႉၼႃႇ။ လူဝ်ႇသိမ်းၽူင်းမူတ်းဢႃႈ။ ၸႂ်မၼ်းၵႂႃႇတင်းၽူင်းမူတ်းဢႃႈ။ ပေႃးဢမ်ႇမီးၽူင်းၼႆႉ မၼ်းပိဝ်ဢႃႈ။ ဢေႃႈ ပေႃးမၼ်းပိဝ်မႃးၼႆၵေႃႈ တၢင်းတုၵ်ႉၶဝ်ႈမႃး မၼ်းၵဵဝ်ႇ။ မၼ်းၸႂ်ပိဝ်ၼႆႉ မၼ်းတွင်ႈမီးလွင်ႈတၢင်းမၼ်းၼၼ်ႉၼႃႇ။ ပေႃးၼင်ႈ ထမ်ႇမတႃႇမၼ်းၼႃႇ ပေႃး ယႃႇပေဝႃႈ ႁဝ်းပေႃးတႄႉ မၢင်ပွၵ်ႈ ပေႃးမၼ်းၸဵပ်းလီၵေႃႈ ၸႂ်မၼ်းတိုၼ်းပိဝ်ဢႃႈ။ ဢေႃႈ ၸႂ်ႈဢေႃႈ။ တွၼ်ႈႁဝ်းၼင်ႈၼႆႉၼႃႇ ပေႃးဝႃႈမၼ်းၼင်ႈႁႂ်ႈပိဝ်ၼႃႇ မၼ်းပဵၼ်ထုင်းသၢမ်မၼ်း။ ဢေႃႈ ၶႃႈ ၶႂ်ႈယႃႇႁႂ်ႈၸႂ်ပိဝ်ၶႃႈ။ ပေႃးၸႂ်ပိဝ်ၼႆ ရၵ်ႉသႃယၢပ်ႇၼႃႇၶႃႈ။ ဢဝ် ယူႇယၢပ်ႇၽူင်းမႃး ၼႃႇၶႃႈ။ သိမ်းဝႆႉတီႈၸဝ်ႈသြႃႇ မၼ်းပိဝ်ဢႃႈ။ ဢေႃႈ ပေႃးၵႂႃႇတၢင်းၶႄႇလဵၵ်း ႁႂ်ႈမၼ်းပၼ်ၸႂ်ဢဝ်ၼႃႇ။ ဢေႃႈ ပေႃးလိူၼ်မူၼ်းလိူၼ်လပ်းမႃးၵေႃႈ ၸႂ်ၸွင်ႇလႆႈပၼ်ၸႂ်ဢႃႈ။ မီးတၢင်းၼႆႉၶႃႈ။ ဢေႃႈ။ ဝႆႈသႃၶႃႈ ၸဝ်ႈသြႃႇ။ ပေႃးၼင်ႈႁဵတ်းၼၼ်တႄႉ မၼ်းၸဵပ်းလႆႈၸဵပ်းၶႃႈ၊ တႄႇဝႃႈ ပေႃးၶၢမ်ႇဝေႇတၼႃႇလႆႈ ၵေႃႈၶႃႈ ဢဝ်လူင်းႁဵတ်းၼၼ် ၸႂ်လွပ်ႈပိဝ်ဢႃႈ ပဵၼ်ၵမ်းႁဵတ်းၼၼ်ၼေႃႈ။ ယႃႇပေဢဝ်လူင်းၵႃႈ၊ ဢဝ်လူင်းၼႆႉတႄႉၼႃႇ။ မၼ်းဢမ်ႇပေႃးၶႂ်ႈၶၢမ်ႇလႆႈၶႃႈ ၸဝ်ႈသြႃႇ။ ႁဵတ်းတြႃးလူင်း ၵေႃႈလႆႈၶၢမ်ႇလႆႈ။ ဢေႃႈ ၶိုဝ်းမၼ်း တေႃႇၼႆႉတေႃႇထိုင်ပေႃးယဝ်ႉၼႆႉ ယႃႇပေဢဝ်လူင်းဢႃႈ။ ၶိုဝ်းမၼ်းလႆႈ ၶိုဝ်းၸၢမ်းၽိုၵ်းတူၺ်းၶႃႈ သြႃႇ။ မီးၼႆၶႃႈ။ ၸဝ်ႈလူး ပဵၼ်ၼင်ႇ ၸဵပ်းယူႇၶႃႈ။ ၼေႃႈ ႁၼ်ယင်းၽွင်ႈ။ မိူဝ်ႈလဵဝ် ၶိင်ႇၼၼ်ႉ ဢမ်ႇယဵၼ်လႆႈၶႃႈ။ ၼေႃႈ ပေႃး ပေႃးၼိုင်ၼေႃႈ မၼ်းဢမ်ႇၶႂ်ႈယဵၼ်လႆႈၶႃႈ။ တူၺ်းၵႃႈ ယင်းဢမ်ႇၽိုၼ်ႉၼႆႉ။ ဢမ်ႇၽိုၼ်ႉၶႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈ ယိူၼ်ႉလႆႈၵေႃႈ ဢမ်ႇပဵၼ်သင်ဢႃႈ။ ဢူၺ်း ပႆႇၽိုၼ်ႉၼိုင်ႈယဝ်ႉ။ ဢေႃႈ ပေႃးယိူၼ်ႉလႆႈယူႇ သမ်ႉၽိုၼ်ႉၵေႃႈ ပွင်ႇဝႃႈ မၼ်းယိူၼ်ႉလႆႈ။ ဢၼ်ယိူၼ်ႉလႆႈ ၵူၺ်းၵႃႈ ဢမ်ႇၽိုၼ်ႉၼၼ်ႉ ၼၼ်ႉယိူၼ်ႉလႆႈ။ မၢင်ၵေႃႉဝႃႈ ဢၼတ်ႉတဢေႃႈ ယိူၼ်ႉလႆႈယူႇ ၽိုၼ်ႉယူႇဝႃႈ သမ်ႉၽိုၼ်ႉယူႇ ပွင်ႇဝႃႈ မၼ်းယိူၼ်ႉလႆႈ။ ပေႃးမၼ်းၽိုၼ်ႉၼႆ ပွင်ႇဝႃႈ ယိူၼ်ႉလႆႈယူႇ။ မၼ်းတေႁပ်ႉတႄႉ မၼ်းဢမ်ႇႁပ်ႉငၢႆႈငၢႆႈၼေႃႈ ၸႂ်ၼႆႉ။ ဢေႃႈၶႃႈ။ တူဝ်တႄႉ ယိူၼ်ႉလႆႈၵႂႃႇယူႇ ၵူၺ်းၵႃႈ ၸႂ်ဢမ်ႇၶႂ်ႈႁပ်ႉၼၼ်ႉၼႃႇ မၼ်းႁွင်ႉ ဢေႃႈ ၸႂ်ဢမ်ႇၶႂ်ႈႁပ်ႉလႆႈၼၼ်ႉ။ ဢေႃႈၶႃႈ။ ပေႃးဝေႇတၼႃႇမၼ်းမႃး ႁူဝ်မၼ်းမိူၼ်တေတႅၵ်ႇ ဢူၵ်းမၼ်းမိူၼ်တေတႅၵ်ႇၼၼ်ႉလႄႈ။ မၼ်းပဵၼ်သင်ၶႃႈ။ မၼ်းပိူၼ်ႈ မၼ်းမႃးႁတ်းတင်းတူဝ်ယဝ်ႉၵေႃႈ ႁူဝ်မိူၼ်တေတႅၵ်ႇ ၵမ်းၵႂႃႇတီႈဢူၵ်း တီႈၸဝ်ႈဢမ်ႇလႆႈၼၼ်ႉၼႃႇ။ မၼ်းတေတႅၵ်ႇၵေႃႈ ပွႆႇမၼ်းတႅၵ်ႇဢႃႈ၊ ယႃႇပေၵႂႃႇၸွမ်းလူမ်းၼႆႉ တီႈၼၼ်ႈၼႃႇ၊ လူဝ်ႇပွႆႇလူမ်းဢႃႈ၊ ယႃႇပေၵႂႃႇၸွမ်းလူမ်း။ ယူႇႁႂ်ႈမၼ်းပဵၼ်သၽႃႇဝၶွင်မၼ်း၊ ယႃႇပေတိတ်းလူမ်းပူၼ်ႉ။ ၸဵပ်းၵေႃႈ ပဵၼ်လွင်ႈၸဵပ်း၊ ႁဝ်းယႃႇပေဢဝ်ဢႃႇယုင်ႇၶၢႆႉမႃးတီႈလူမ်းၼၼ်ႉလႄႈ။ ဢေႃႈၶႃႈ။ မၼ်းၵႆႉပဵၼ် ႁဝ်းဢဝ်ၶၢႆႉမႃးတီႈလူမ်းၼၼ်ႉ။ ဢေႃႈၶႃႈ။ ယႃႇပေဢဝ်မႃးတိတ်းလူမ်းၼၼ်ႉလႄႈ။ ဢေႃႈၶႃႈ။ ပေႃးတိတ်းလူမ်းၼႆႉ ပေႃးမၼ်းမႃးၼႆႉ မၼ်းၵႆႉပဵၼ်ၸိူင်ႉၼၼ်ၼႃႇ။ ပေႃးယူႇယူႇ ပေႃးမၼ်းပဵၼ်မႃးၵေႃႈ ထူၺ်ႈၸႂ်ယၢပ်ႇဢႃႈ။ ပေႃးတူၺ်းတူၺ်းၵေႃႈ သမ်ႉလဵၵ်ႉၵႂႃႇၸိူင်ႉၼႆ။ ဢေႃႈၶႃႈ။ ၵွပ်ႈပိူဝ်ႈသင်လႃႇ၊ ၵွပ်ႈပိူဝ်ႈႁဝ်းဢဝ်မႃးယၢႆႉမႃးတီႈလူမ်းမၼ်း။ ပေႃးဝႃႈလူမ်းထူၺ်ႈၸႂ်ဢၼ်ဝႃႈၼၼ်ႉ တူၺ်းမိူဝ်ႈငဝ်ႈမၼ်းၵူၺ်း။ ပေႃးဝၢႆးသေ ပေႃးမၼ်းၸဵပ်းမႃးၵေႃႈ ပွႆႇၵမ်းလဵဝ် လူမ်းထူၺ်ႈၸႂ် ပႆၵႂႃႇတူၺ်း။ ဢေႃႈၶႃႈ။ ဢၼ်ၸဵပ်းၼၼ်ႉၼႃႇ ၸဵပ်းတီႈမၼ်းပဵၼ်ယူႇၼႆႉ လူဝ်ႇဝူၼ်ႉတီႈဢၼ်ႁူႉၸဵပ်း ႁပ်ႉၸဵပ်းၼၼ်ႉၵူၺ်း။ ယႃႇပေၵႂႃႇတူၺ်းတီႈလူမ်းၼၼ်ႉ ၼၼ်ႉလႄႈ။ ဢေႃႈၶႃႈ။ တူၺ်းလူမ်းၼၼ်ႉလႄႈ။ ဢေႃႈၶႃႈ။ ပေႃးတူၺ်းလူမ်းၵေႃႈ မၼ်းပႅဝ်းဢႃႇယုင်ႇပႅတ်ႈယဝ်ႉဢႃႈ။ ဢေႃႈၶႃႈ။ မၼ်းပဵၼ်သမထပႅတ်ႈ မၼ်းပဵၼ်ဝိပသ်သၼႃႇ။ ဢေႃႈ။ ဢၼ်ၼႆႉမၼ်းလေႃးၵၼ်ၼႃႇ၊ သမထ ဝိပသ်သၼႃႇ လေႃးၵၼ်ၼႃႇ။ ဢေႃႈၶႃႈ။ ၵွပ်ႈပိူဝ်ႈမၼ်းသိုပ်ႇတင်ႈတႄႇလူမ်းမႃးလူး၊ ၵေႃႈၼႆ ပေႃးမၼ်းၵိုင်ႉၵၢင်ႉပဵၼ်မႃးၵေႃႈ မၼ်းတေပဵၼ်ၼိမိတ်ႈၼႃႇ ပီႈၼွင်ႉ။ ဢေႃႈၶႃႈ။ ၼႃႇ ပေႃးဝႃႈႁဝ်းႁဵတ်းၵႂႃႇမၢၼ်ႇမၢၼ်ႇၼႆၵေႃႈ ပေႃးဝႃႈမၼ်းၸဵပ်းမႃးၵေႃႈ တုၵ်ႉၶမႃးယဝ်ႉၼႆၵေႃႈ လူမ်းၼႆႉၽႃႈၵမ်းလဵဝ်ၵေႃႈ လူဝ်ႇတူၺ်းၸဵပ်းတိၵ်းတိၵ်း။ ဢေႃႈၶႃႈ။ ယဝ်ႉၵေႃႈ ဝူၼ်ႉဝၢင်းၸဵပ်းပႆတိၵ်းတိၵ်းၼႃႇ။ တူၺ်းၸဵပ်းပဵၼ်မဵဝ်းၼိုင်ႈၼႃႇ၊ ဝူၼ်ႉဝၢင်းၸဵပ်းၼႆႉ ပဵၼ်မဵဝ်းၼိုင်ႈမိူၼ်ၵၼ်။ ပေႃးတူၺ်းၸဵပ်းၼႆႉ ပဵၼ်သတိ၊ ဢေႃႈၶႃႈ။ ပေႃးဝူၼ်ႉဝၢင်းၸဵပ်းၼႆႉ ပဵၼ်ပိင်ႇၺႃႇ။ ဢေႃႈၶႃႈ။ မၼ်းပိူင်ႈၵၼ်ၸိူင်ႉၼႆ။ ၸဝ်ႈလူဝ်ႇဝူၼ်ႉဝၢင်းၸဵပ်းၼၼ်ႉၵူၺ်း၊ ယႃႇပေၵႂႃႇတူၺ်း ႁိုဝ်ဝႃႈၸဵပ်းမၼ်းတေႁၢႆမိူဝ်ႈလႂ်၊ တုၵ်ႉၶမၼ်းတေသဵင်ႈမိူဝ်ႈလႂ်၊ ယႃႇပေၵႂႃႇမွင်းဢၼ်ၼၼ်ႉ။ ပေႃးမွင်းဢၼ်ၼၼ်ႉၵေႃႈ ပဵၼ်သတိပႅတ်ႈယဝ်ႉ။ ဢေႃႈၶႃႈ။ မၼ်းၶႂ်ႈမႃးႁႅင်းမႃးသင်ၵေႃႈ ႁဝ်းၵေႃႈလူဝ်ႇသိုပ်ႇၶၢဝ်းတၢင်းႁဝ်း ယၢင်ႈၶၢဝ်းတၢင်းၵႂႃႇတိၵ်းတိၵ်း။ ပေႃးၸိူင်ႉၼၼ်ၼႆ မၼ်းတေဝႆးဢႃႈ။ ဢေႃႈၶႃႈ။ မၼ်းတိုၼ်းၸၼ်။ ပေႃးႁဝ်းမုင်ႈမွင်းၼႃႇ ၵမ်းမၼ်းတေတႅၵ်ႇ ဢၼ်ၼၼ်ႉမၼ်းပဵၼ်ၼိမိတ်ႈမူတ်းဢႃႈ။ ဢေႃႈၶႃႈ။ လၢႆးဝႆႉဝၢင်းၸႂ်မၼ်းၽိတ်းၼႃႇ။ ဢေႃႈၶႃႈ။ မၼ်းလႆႈပဵၼ်။ ဢေႃႈၶႃႈ။ ပေႃးဝႃႈမၼ်းတိုတ်ႉႁဝ်းၵႂႃႇၸွမ်းမၼ်းယဝ်ႉၼႆ ႁဝ်းပွၵ်ႈၶိုၼ်းမႃးယူႇၵၢင်ၵၢင်ၼႆႉ။ ဢေႃႈၶႃႈ။ ပွႆႇမၼ်းၼႃႇၵေႃႈ ဢမ်ႇလႆႈၼႃႇ မၼ်းပဵၼ်ၸိူင်ႉၼႆၼႃႇ။ ဢေႃႈၶႃႈ။ ပေႃးၵႂႃႇၸွမ်းမၼ်းၼႃႇၼႆၵေႃႈ ၵႂႃႇတီႈၼႆႈ မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းၼႃႇ။ ဢေႃႈ။ ပေႃးပွႆႇမၼ်းၼႃႇၼႆၵေႃႈ မၼ်းမိူၼ်ဝူဝ်းဢႃႈ မၼ်းၶႂ်ႈၵႂႃႇၸိူင်ႉႁိုဝ်ၵႂႃႇတိၵ်းတိၵ်းဢႃႈ တီႈၵႂႃႇႁႂ်ႈမၼ်းၼႆႉမီးၵိူတ်ႇဢႃႈ။ ဢေႃႈ။ ပေႃးႁဝ်းဝႆႉၵၢင်ၵၢင်ၼႆ ပေႃးမၼ်းတိုတ်ႉမႃးၵေႃႈ ႁဝ်းဢမ်ႇၵႂႃႇၸွမ်းမၼ်း ႁဝ်းဢမ်ႇပွႆႇမၼ်း ယူႇၵၢင်ၵၢင်ၼႆၵေႃႈ ၼႆႉပဵၼ်ပိင်ႇၺႃႇ။ ၶႃႈ။ ပေႃးပဵၼ်ၸိူင်ႉၼၼ်တႄႉ မၼ်းတေဢမ်ႇမီးၼိမိတ်ႈသင်။ ဢေႃႈၶႃႈ။ မၼ်းၵေႃႈၵႂႃႇလႆႈငၢႆႈငၢႆႈ။ ဢေႃႈၶႃႈ။ ႁဵတ်းၸိူင်ႉၼၼ်တူၺ်း။ ပဵၼ်ႁိုဝ်လႃႇ ၸဝ်ႈၵေႃႈ။ ၸူဝ်ႈပၢင်တြႃးၼႆႉၵေႃႈ လီမႃးလိူဝ်ၵဝ်ႇၶႃႈ။ ၼေႃႈ။ ၶႅမ်ႉၼႆၼေႃႈ။ ၸႂ်ႁဝ်းၶတ်းယဵၼ်ၼေႃႈ။ ၸႂ်ၵေႃႈ ယဵၼ်လီဢႃႈ။ မီးမိူဝ်ႈဝၼ်းၼၼ်ႉ တႃၼွၼ်းလူႉၼၼ်ႉၼႆႉ ဢမ်ႇပေႃးႁဵတ်းၶၢမ်ႇလႆႈ။ ပေႃးဝႃႈ တႃၼွၼ်းတိုၼ်ႇၼၼ်ႉတႄႉၵေႃႈ ၶၢမ်ႇလႆႈၵူႈမဵဝ်းၶႃႈ ၼွင်ႉၸဵပ်း ယူႇလၢႆလၢႆ ပေႃးထိုင်ၶိင်ႇမိူဝ်ႈ ႁဝ်းၵိၼ် ႁဝ်းလူဝ်ႇၵိၼ်ၼၼ်ႉၼႃႇၼေႃႈ။ ဢေႃႈ။ ထိုင်ၶိင်ႇမိူဝ်ႈၼႆႉၵႄႈ ဢၼ်ႁဝ်းလိုဝ်ႈလႆႈ ႁဝ်းလူဝ်ႇလိုဝ်ႈ၊ ဢမ်ႇၶႂ်ႈၼွၼ်းၵေႃႈ မၼ်းလူဝ်ႇလိုဝ်ႈပၼ်ၼႃႇ။ ဢေႃႈ။ ၶၼ်ႇထႃႇၼႆႉ ႁဝ်းလူဝ်ႇၽၵ်းပၼ်မၼ်းၼႃႇ။ တိုၼ်ႇယၢမ်းဝၼ်း တိုၼ်ႇမႃးလိုၵ်ႉလိုၵ်ႉ တူဝ်ၼႆႉၵေႃႈ ႁၢမ်းၼွၼ်းလပ်းၶိုၼ်းၼႃႇၼႆႉ ပိူၼ်ႈမႃးၼင်ႈတြႃးဢဝ် ၶႂ်ႈၼွၼ်းၼၼ်ႉ ႁပ်ႉလႆႈပၼ်ၼၼ်ႉ။ ပိူဝ်ႈပူၼ်ႉလႆႈၼၼ်ႉတႄႉၵေႃႈ လီၵူႈမဵဝ်း။ လီဢႃႈ ပေႃးလီၵေႃႈ။ ဢေႃႈ ၼင်ႇၼႆၶႃႈ။ ပဵၼ်ၼႆလႃႇ ၸဝ်ႈယႃႇၼဝၢင်ႇသႃႇ။ ဢေႃႈၶႃႈ ဝႆႈသႃၶႃႈ ၸဝ်ႈၶႃႈ။ ၶႃႈဝႃႈ ၸူဝ်ႈပၢင်တြႃးမႃးတႄႉၵေႃႈ ဝေႇတၼႃႇမႃးလီၶႃႈ။ ဢေႃႈ။ ၸဵပ်းၼႆၶႃႈ။ ၽိုၼ်ႉၵေႃႈ ၽိုၼ်ႉၼႆၶႃႈ။ လႄႈၵေႃႈ တီႈဝႃႈ မၼ်းၵေႃႈ ၶႅၼ်းမႃးလိူဝ်ၵဝ်ႇၶႃႈၼႃႇ။ ၵူႈပွၵ်ႈ ၵူႈပွၵ်ႈလႄႈ ၼင်ႈသွင်ၶိင်ႇၼႆလႄႈ ၽိုၼ်ႉၵူႈၶိင်ႇၶႃႈလႄႈၼေႃႈ။ ၵမ်းၼႆႉလႄႈ ၼင်ႈသီႇၶိင်ႇၼႆၵေႃႈ ၽိုၼ်ႉၼႆၵေႃႈ ၽိုၼ်ႉၵေႃႈဝႃႈ ဢမ်ႇၽိုၼ်ႉၼႆၵမ်းဢေႇၶႃႈၼႃႇ။ မၢင်ၶိင်ႇၵေႃႈ သင်ဝႃႈသီႇၶိင်ႇၼႆႉ ဢမ်ႇၽိုၼ်ႉၶိင်ႇၼႆၵေႃႈ သၢမ်ၶိင်ႇၼႆႉၽိုၼ်ႉၼႆၶႃႈ။ တႄႉဝႃႈ ၶႅၼ်းမႃးလိူဝ်ၵဝ်ႇဢိူဝ်ႈၶႃႈ။ ယႃႇပေႁႂ်ႈမၼ်းႁၢင်ႈၵၼ်ၵမ်းၼႆႉ။ ထိုင်ဝၼ်းထီႉ 11 ၼႆႉ တင်းသွင်ၸဝ်ႈၶဝ်ၼႆႉ ပဵၼ်ၵေႃႉၵၼ်ၵေႃႈ ၵႆႉၽိုၼ်ႉမိူၼ်ၵၼ်ၼေႃႈ တီႈၼႆႈၼႆႉ။ ယႃႇပေၽိုၼ်ႉၼႃႇ။ ဢေႃႈၶႃႈ မီးၼင်ႇၼႆၶႃႈ။ ပဵၼ်ႁိုဝ်လႃႇ ဢေႃႈ။ ဢေႃႈ ၸဵပ်းၼႃႇဢေႃႈ။ ဢေႃႈ။ ၸဵပ်းႁႅင်းၼႃႇ မၢင်ၵမ်းမႃး တတ်းပၼ်ၶႂ်ႈလႆႈၶႃႈၼႆႉ။ ၵေႃႈယင်းဢမ်ႇၽိုၼ်ႉၼႆႉ။ ဢမ်ႇၽိုၼ်ႉၶႃႈ။ မၼ်းၶႂ်ႈလႆႈဢမ်ႇလႆႈၵေႃႈ ပွႆႇမၼ်းၼႃႇ ယႃႇပေၽိုၼ်ႉၵေႃႈယဝ်ႉၼႃႇ။ ဢေႃႈ။ မၼ်းတေႁပ်ႉၵႂႃႇႁင်းၵူၺ်းမၼ်းၼႃႇ။ ဢေႃႈ။ ပေႃးမၼ်းပဵၼ်ဢၵျၢင်ႉၽိုၼ်ႉယဝ်ႉၼႆၼႆႉ မၼ်းၶႂ်ႈၽိုၼ်ႉၼႆတိ။ ဢေႃႈ။ ဢၢပ်ႈမိူၼ်ၼင်ႇတီႈယိူၼ်ႉလႆႈယူႇ တီႈယိူၼ်ႉလႆႈၼႆႉ ႁဵတ်းၵေႃႈႁဵတ်းမႃး ပေႃးထိုင်ၶၢဝ်းယၢမ်းမၼ်းမႃး ၶႂ်ႈၽိုၼ်ႉဢႃႈ။ ပေႃးၽိုၼ်ႉယဝ်ႉၵေႃႈ ယၢမ်ႈဢႃႈ၊ မိူဝ်ႈၽုၵ်ႈမႃး ၶႂ်ႈၽိုၼ်ႉထႅင်ႈဢႃႈ၊ မိူဝ်ႈႁိုဝ်း ၶႂ်ႈၽိုၼ်ႉထႅင်ႈဢႃႈ၊ ၸိူင်ႉၼႆတိၵ်းတိၵ်း။ ပေႃးဝႃႈ မၼ်းႁပ်ႉလႆႈ ဢမ်ႇႁပ်ႉလႆႈၵေႃႈ ယိူၼ်ႉလိပ်းယိူၼ်ႉလႅင်ၵႂႃႇၵေႃႈ ပူၼ်ႉၵႂႃႇၵမ်းၼႆႉ ပူၼ်ႉၵႂႃႇၵမ်းၼႆႉ ၵမ်းၼၼ်ႉ မၼ်းၵွႆႈၵွႆႈႁပ်ႉမႃးလွႆးလွႆး။ ယဝ်ႉၵေႃႈ ၵႂႃႇငၢႆႈငၢႆႈ။ ယႃႇပေမီးဢၵျၢင်ႉၽိုၼ်ႉၵေႃႈ ယဝ်ႉဝႆႉ။ ၽိုၼ်ႉၶႃႈ ၽိုၼ်ႉၶႃႈ။ လီဢႃႈ။ ၸိူင်ႉၼႆၶႃႈဝႃႈ။ ဢေႃႈ။ ပဵၼ်ႁိုဝ်ၵေႃႈ ဢွၵ်ႇလဵၵ်ႉလူး။ ၸဵပ်းလီယူႇၼေႃႈ။ မၼ်း ၶႅၼ်းမႃး ႁူႉမႃးလိူဝ်ၵဝ်ႇယဝ်ႉ။ ဢေႃႈ ႁူႉ။ ဢၼ်တၢင်းသုတ်းၶႃႈ ၶႂ်ႈယွၼ်းပူႇၸေႃႇၵၼ် တေႃႇဝႆႈသႃ ၸဝ်ႈသြႃႇ။ ပေႃးၶႃႈတႄႉ ဢၼ်ၸဵမ်ပေႃႇပုတ်းပေႃႇပေမႃး ၵူႈၵမ်းၵမ်းတႄႉ မႄႈႁၼ်တုၵ်ႉၶလၢႆလၢႆတႄႉ။ ဢေႃႈ ႁၼ်ၸဵပ်း ႁၼ်တုၵ်ႉၶလၢႆလၢႆတႄႉ ဢၼ်ၸၢၵ်ႇၸိူဝ်းတၢင်ႇမဵဝ်းတႄႉ ပဵၼ်ဢႃႈ။ ဢေႃႈ ဢေႃႈ ၶႅၼ်းမႃးဢိတ်းၼၼ်ႉၼေႃႈ။ ဢေႃႈ ၶႅၼ်းမႃးဢိတ်း။ ပေႃးဝဝ်မႃးဢိတ်းၼၼ်ႉၼေႃႈ။ ဢေႃႈ ဝဝ်တႄႉ ဝဝ်။ ၶႅၼ်းၼႆႉ တီႈၼႃးယိူင်းယူႇ။ ဢေႃႈ ၶႅၼ်းၼႃႇ ၶႅၼ်းၼႃႇ။ ၼႆႉ မၼ်းလူဝ်ႇၵႆႉၵႆႉႁဵတ်းပၼ်ၼိတ်းၼိုင်ႈဢႃႈ။ ဢေႃႈ ၸႂ်ႈ။ ပေႃးမၼ်းၵႆႉႁဵတ်းၵေႃႈ ပဵၼ်ၸိူင်ႉၼၼ်။ ဢေႃႈ ဢေႃႈ။ ပွင်ႇၸႂ်မႃးလိူဝ်ၵဝ်ႇဢမ်ႇၼႆႉ။ ဢေႃႈ ပွင်ႇၸႂ်ၶႃႈၵေႃႈ တေႃႇၵွမ်ႉသင်ႇၵွမ်ႉသွၼ်ၸဝ်ႈၶႃႈ ဢဝ်ၶေႃႈသင်ႇၸဝ်ႈႁေ မႃးၸွမ်းမူတ်းၸွမ်းၼႆႉတီႈၶႃႈ။ မၼ်းၵေႃႈႁၢႆၵႂႃႇ ႁၢႆၵႂႃႇ ႁၢႆၵႂႃႇၼႆႉ။ ဢေႃႈ ၸႂ်ႈ။ မႃးၸပ်းၼႆႉ။ ဢေႃႈ ၸႂ်ႈ။ ဢၼ်မၼ်းႁၢႆၵႂႃႇၼႆႉ မၼ်းပႆႇႁပ်ႉလႆႈလီၼၼ်ႉၼႃႇ။ ဢေႃႈ ၸႂ်ႈ။ မၼ်းၸဵပ်းၼႆႉ ဢလူဝ်း မၼ်းတေႁၢႆမူတ်းလႄႈ ဢလူဝ်း တေလႆႈဢမ်ႇလႆႈၵေႃႈဢမ်ႇႁူႉ။ ၶိုၼ်းလႆႈယဝ်ႉ ထဝ်ႈဢလူဝ်း ဢသၢၵ်ႈၼမ်ဢလူဝ်းၼႆႉ မၼ်းဢဝ်လွင်ႈဢၼ်ၼႆႉ ၵႂႃႇတိုဝ်ႉတိၵ်းတိၵ်းၼႃႇ။ ဢေႃႈ ၸႂ်ႈၶႃႈ။ ၵေႃႈၼႆႉ မၼ်းမီးထဝ်ႈ မၼ်းမီးသင်ဢႃႈ ႁဵတ်းၵႂႃႇတိၵ်းတိၵ်းၵေႃႈ မၼ်းတေပဵၼ်မိူၼ်ဝႃႈတႄႉၵေႃႈယူႇ တြႃးၼႆႉ ပိူၼ်ႈၵေႃႈႁဵတ်းလႆႈၵေႃႈ တေႁဵတ်းတူၺ်းၵႂႃႇၼႆႉ။ ပေႃးမၼ်းမီးၸႂ်တူဝ်ၼႆႉၵေႃႈ မၼ်းၵေႃႈ မၼ်းၸဵပ်းမႃးၵေႃႈ ပေႃးႁဝ်းဝူၼ်ႉၵႂႃႇ မၼ်းၵေႃႈႁၢႆၵႂႃႇၼၼ်ႉၼႃႇ။ ဢေႃႈၶႃႈ။ ၵေႃႈမၼ်းၵေႃႈၶႅၼ်းမႃး။ ဢေႃႈၶႃႈ။ လီဢႃႈ။ ဢေႃႈ။ ပဵၼ်ႁိုဝ်လႃႇ ၸဝ်ႈသီႇရိ။ ဝႆႈသႃ ၸဝ်ႈသြႃႇၶႃႈ။ ၶႃႈပႄႉၼႆႉ ပေႃးၼင်ႈ 3 ၸူဝ်ႈမူင်း ၸင်ႇမီးၸဵပ်း ၸဝ်ႈသြႃႇၶႃႈ။ ပေႃး 2 ၸူဝ်ႈမူင်း ပေႃးမီးၸဵပ်း ၸဝ်ႈသြႃႇၶႃႈ။ လူဝ်ႇၼင်ႈၸိူင်ႉၼႆ လူဝ်ႇၼင်ႈ 3 ၼႃးတီး ၸဝ်ႈၼႃႇ။ ဢေႃႈၶႃႈ။ ၵၢင်ဝၼ်းၼႆႉ ၼင်ႈၼႃႇ ၵၢင်ဝၼ်းၼႆႉ ၵၢင်ၶိုၼ်းၼႆႉ မီးၵေႃႉၼေႃႈ။ ဢေႃႈၶႃႈ ဢေႃႈၶႃႈ။ 3 ၸူဝ်ႈမူင်း 4 ၸူဝ်ႈမူင်း ၼင်ႈၼႆတီး။ ဢေႃႈၶႃႈ။ တေလႆႈၼွၼ်းလပ်းလီဢႃႈ ၼေႃႈ။ ပေႃးၼင်ႈၵႄႇလႄႈ ပေႃးၼွၼ်းလပ်းလီလူးၼေႃႈ။ ၼွၼ်းလပ်းတႄႉ ၼွၼ်းလပ်းယူႇ ၸဝ်ႈသြႃႇၶႃႈ။ ၵေႃႈမၼ်းပေႃးမီးၸဵပ်းၸိူင်ႉၼၼ်ၵေႃႈ ပေႃးဢမ်ႇမီးၸဵပ်းၵေႃႈ မၼ်းလူဝ်ႇၼင်ႈႁိုင်ဢိတ်းၼိုင်ႈဢႃႈ။ ဢေႃႈၶႃႈ ဢေႃႈၶႃႈ။ မိူဝ်ႈဝႃးၼႆႉ ၼင်ႈ 3 ၸူဝ်ႈမူင်း တင်းၸဝ်ႈလူင်ၼႆႉ မၼ်းႁၼ်ၸဵပ်းဢေႃႈ ၸဝ်ႈသြႃႇၶႃႈ။ ပေႃး 2 ၸူဝ်ႈမူင်း မၼ်းပေႃးႁၼ်ၸဵပ်း ၸဝ်ႈသြႃႇၶႃႈ။ ဢေႃႈၶႃႈ။ ၼႆႉၵေႃႈ ဢၼ်ၸဵပ်းတီႈၵဝ်ႇတီႈသင်တႄႉ ဢမ်ႇမီးယဝ်ႉဢႃႈ။ ဢမ်ႇမီးယဝ်ႉ ၸဝ်ႈသြႃႇၶႃႈ။ မၼ်းႁၢႆသဵင်ႈယဝ်ႉၶႃႈ။ ၶႃႈမႃးၼင်ႈတီႈထမ်ႈၼႃးယိူင်း မၼ်းႁၢႆယဝ်ႉ ၸဝ်ႈသြႃႇၶႃႈ။ ဢေႃႈၶႃႈ။ လီဢေႃႈ ၸိူင်ႉၼၼ်ၼေႃႈ။ ဢေႃႈၶႃႈ ဢေႃႈၶႃႈ။ သႃႇထု သႃႇထု။ မႄႈႁဝ်းလူး ပဵၼ်ႁိုဝ် ႁၼ်သင်ၽွင်ႈ။ ဢေႃႈၶႃႈ ႁၼ်ၸဵပ်းၶႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်။ ဝူၼ်ႉသင်ၶႃႈ။ ဝူၼ်ႉသင်ဢႃႈ။ ဝူၼ်ႉသင်ၵမ်းလဵဝ်ဢႃႈ တူၺ်းၸိူင်ႉၼၼ်ၵူၺ်း ဢၼ်လွင်ႈဝႃႈတူၺ်းလူး။ ဝႃႈ ပေႃးမၼ်းၸဵပ်းမႃးသမ်ႉ တူၺ်းၸိူင်ႉႁိုဝ်လႃႇ။ ဢေႃႈၶႃႈ ႁၼ်ၸဵပ်းမႃး ဢဝ်လူင်း ဢၼ်ၸဵပ်းၼၼ်ႉ ဢေႃႈ ဢမ်ႇပေႃးမႃးလၢတ်ႈၶႃႈ ဢမ်ႇပႆႇယၢမ်ႈၶႃႈ။ ဢမ်ႇၸႂ်ႈၼႃႇ မႄႈႁဝ်း ပေႃးဝႃႈမၼ်းၸဵပ်းမႃးၼႆ ႁဵတ်းၸိူင်ႉႁိုဝ်တူၺ်း မၢတ်ႈၸိူင်ႉႁိုဝ်။ ဢၼၼ်ႇတႃႇဢႃႈ။ ၼၼ်ႉၵူၺ်းၼႃႇ မၼ်းလူဝ်ႇဝူၼ်ႉယၢင်ႇလူး။ ဢၼၼ်ႇတႃႇလၢႆလၢႆၶႃႈ။ ဢၼတ်ႉတႃႇ မၼ်းဢမ်ႇၸႂ်ႈၵဝ် မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇၼႆႉ ပေႃးဝႃႈ မၢင်ပွၵ်ႈ ပေႃးဝူၼ်ႉဢၼ်လဵဝ်လႄႈ မၼ်းၶၢၼ်ႉဝူၼ်ႉၵေႃႈ မၼ်းဢမ်ႇၸႂ်ႈၵဝ်ၼႆဝႃႈ ၸွမ်းၸိူင်ႉၼႆ။ ဢေႃႈၶႃႈ။ ၸဵပ်းၼႆႉၵေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ၼၼ်ႉၼႃႇ။ ပေႃးမၢင်ပွၵ်ႈ မၼ်းဝူၼ်ႉဢၼ်ၵဝ်ႇလဵဝ် ၶၢၼ်ႉဝူၼ်ႉမႃးမၢင်ၵဝ်ႇ ဢၼတ်ႉတႃႇ ဢၼတ်ႉတႃႇၵေႃႈ ဢၼတ်ႉတႃႇ မၼ်းဢမ်ႇၸႂ်ႈၵဝ်။ ၸဵပ်းၵႅၼ်ႇ ဢေႃႈ ပဵၼ်ထၢတ်ႈလူမ်းၵူၺ်း ဢေႃႈ ထၢတ်ႈလူမ်းၵူၺ်း မၼ်းဢမ်ႇၸႂ်ႈၵဝ် ဢၼတ်ႉတႃႇ။ ဝူၼ်ႉၸိူင်ႉၼႆတိၵ်းဢႃႈ မၼ်းၵေႃႈၵႂႃႇလႆႈငၢႆႈငၢႆႈၼၼ်ႉ။ ဢၼ်ၵႆႉဝူၼ်ႉဝႃႈ ၸဵပ်းယဝ်ႉ ၸဵပ်းယဝ်ႉ တႄႉဢမ်ႇမီးဢၼ်ၼေႃႈ ဝူၼ်ႉဢၼ်ၼေႃႈ ၵႆႉဢဝ်မႃးဝူၼ်ႉႁႃႉ။ ဝူၼ်ႉၶႃႈ။ ပေႃးၶႅၼ်းဝူၼ်ႉ ၶႅၼ်းၸဵပ်းဢၼ်ၼၼ်ႉ ၸဵပ်းယဝ်ႉ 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 ၶႅၼ်းၸဵပ်း ၸဵပ်းၵႂႃႇၼၼ်ႉၼႃႇ။ ပေႃးလိူဝ်မၼ်းၸဵပ်းယဝ်ႉ သမ်ႉၵႂႃႇသႂ်ႇၾႆးမၼ်းထႅင်ႈၼၼ်ႉၼႃႇ။ ပေႃးၸဵပ်းယဝ်ႉ ၸဵပ်းယဝ်ႉၼႆၵေႃႈ ၾႆးလုၵ်ႉၵမ်းလဵဝ်ဢႃႈ။ ပေႃးဝူၼ်ႉဝႃႈပဵၼ်ဢၼတ်ႉတၼႆၵေႃႈ ၸဵပ်းၼႆႉႁၢႆၵႂႃႇတီႈၼၼ်ႈၼႃႇ။ ပေႃးမႄႈႁဝ်းတူၺ်းလီၼႃႇ ပေႃးယူႇၵႂႃႇသမ်ႉယိူၼ်ႉၵႂႃႇလႆႈ ပေႃးၸဵပ်းၸဵပ်းမႃး ဢေႃႈ ဢမ်ႇၸႂ်ႈၵဝ် ဢၼတ်ႉတ သမ်ႉယွမ်းၵႂႃႇဢိတ်းၼိုင်ႈတီႈၼႆႈ။ ပေႃးပႆႇဢဝ်ဢၼတ်ႉတႁဵတ်းၼႆ တေပဵၼ်ၸိူင်ႉၼၼ်။ ဢေႃႈၶႃႈ ၶႃႈပႆႇႁဵတ်းၸိူင်ႉၼၼ်ဢေႃႈ။ လီဢေႃႈၼႃႇ။ ဢေႃႈ မေႃလၢတ်ႈၼၼ်ႉၼႃႇ။ လီဢေႃႈ။ မႄႈႁဝ်းလူး ပဵၼ်ႁိုဝ်။ တပႄးတႄႉ မၼ်းပေႃးၼင်ႈၶၢမ်ႇၼၼ်ႉၼႆႉ မၼ်းၸဵပ်းႁေ သၼ်ႇလင်ႁေ ဢႅဝ်ၼႆႉ ၸဵပ်းႁႅင်းလႃႇၼၼ်ႉၼႆႉ။ ၶႃႈ ၵေႃႈႁဵတ်းလႆႈ ၵေႃႈၶိုဝ်းၵေႃႈႁဵတ်းၵႂႃႇၼၼ်ႉၼႃႇၼေႃႈ။ ဢေႃႈ ႁဵတ်းမႃးၵေႃႈ ႁဵတ်းမႃးႁိုင်ယဝ်ႉၼေႃႈ။ ဢၼ်လင်လွင်ႈၼႆႉ မၼ်းလူဝ်ႇပွင်ႇၸႂ် ဢၼတ်ႉတၼၼ်ႉၵူၺ်း။ ဢေႃႈ ဢၼတ်ႉတ ယႃႇ ပေလိုမ်း ယႃႇပေလိုမ်း ဢၼတ်ႉတၵေႃႈယဝ်ႉ။ လိုမ်းဢၼ်ၼၼ်ႉၼႆႉ။ ပေႃးဝႃႈ သၢၵ်ႈႁဝ်းထဝ်ႈႁဝ်းၵႄႇမႃးၵေႃႈ ယူႇၵေႃႈၸဵပ်း ၼင်ႈၵေႃႈၸဵပ်း ၼွၼ်းၵေႃႈၸဵပ်း ၵႂႃႇၵေႃႈၸဵပ်း ဢၼ်ၼၼ်ႉ မၼ်းတိုၼ်းၸဵပ်းၵူႈၽၢႆႇၵူႈပၢႆးၼၼ်ႉၼႃႇ။ ၸဵပ်း တုၵ်ႉၶတႄႉ မၼ်းမႃးၵူႈၶိင်ႇဢႃႈ။ ၵေႃႈယႃႇပေလိုမ်းမၼ်းၼႃႇ။ ဢေႃႈၶႃႈ။ မၼ်းၼွၼ်းၵေႃႈ ၶိုဝ်းၶုၵ်းၸႂ်လႆႈ ၶိုဝ်းဝူၼ်ႉလႆႈ ယႃႇပေၵႂႃႇဝူၼ်ႉတၢင်ႇၸိူဝ်ႉတၢင်ႇလွင်ႈၼၼ်ႉၼႃႇၼေႃႈ။ ဢဝ်ဝူၼ်ႉလွင်ႈဢၼတ်ႉတ ဢၼတ်ႉတ ဝူၼ်ႉဢၼ်ၼၼ်ႉၼႆႉတႄႉ ဢမ်ႇၸႂ်ႈၵဝ် သမ်ႉတေလႆႈပွင်ႇ ၶဝ်ႈၸႂ်လီလီၼၼ်ႉၼႃႇ။ ဢေႃႈ ဢမ်ႇၶႂ်ႈထဝ်ႈၵေႃႈ ထဝ်ႈမႃးလႄႈ တိၵ်းတိၵ်းဢဝ်ဢႃႈ။ ဢမ်ႇၶႂ်ႈပဵၼ်ၵေႃႈ ဢမ်ႇလွတ်ႈလႆႈ ဢမ်ႇယၢပ်ႇလႆႈ၊ ဢမ်ႇၶႂ်ႈတၢႆၵေႃႈ တေတၢႆမိူဝ်ႈၽုၵ်ႈမိူဝ်ႈႁိုဝ် ဢမ်ႇႁူႉယဝ်ႉၼႆ။ ဢေႃႈၶႃႈ။ ဝူၼ်ႉၸိူင်ႉၼႆတိၵ်းဢႃႈ။ ဢေႃႈၶႃႈ။ လီဢႃႈ။ သႃႇထုၶႃႈ။ ဢမ်ႇပူႇဢဝ်လႆႈၼမ်ၼၼ်ႉ။ မႄႈၸိင်ႇ ဝႃႈႁိုဝ် ပဵၼ်ႁိုဝ်။ သႃႇထုၶႃႈ ဝႆႈသႃ သႃႇၶႃႈ ယၢမ်းလဵဝ်ၶႃႈ တေၽေၶျိၼ်းၼႄ ဢၼ်ၼႂ်းတူဝ်ၼႂ်းၸိုင်ႈၶႃႈ ၼင်ႈတႄႉယဝ်ႉ ဢၼ်ဝႃႈၼႆ ၸဵပ်းပႅတ်ႈတင်းတူဝ် ၸဵပ်းႁူဝ် တူဝ်ပၢႆတိၼ်ႁဝ်း ပေႃးမႃးၼႆ ပေႃးဢမ်ႇဢဝ်ထၢတ်ႈလိၼ်ၼမ်ႉလူမ်းၾႆး ၽၢပ်ႇပႅတ်ႈၼႆ ၶႂ်ႈၼင်ႈလႆႈဢေႃႈၶႃႈ။ ၸဵပ်းတင်းတူဝ်ၶႃႈ မီးတီႈလၢတ်ႈထၢင်ႇ ၸဵပ်းႁူဝ် ၸဵပ်းတိၼ် မီးၶႃႈ ဢဝ်ၸဵပ်းပႅတ်ႈ ၼႂ်းၶၼ်ႇထႃႇၼႆႉ ၸဵပ်းမူတ်းၶႃႈ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ဢေႃႈ မၼ်းပဵၼ်ဝေႇတၼႃႇ ၼႃႈၶၼ်ႇထႃႇၼၼ်ႉၼႃႇ။ ဢေႃႈ ဢေႃႈ ဢေႃႈ။ ဢေႃႈ ၸဵပ်းၵဝ် ၵဝ်ၸဵပ်းၼၼ်ႉၼႃႇ။ ၸႂ်ႈၶႃႈ။ လွင်ႈၼၼ်ႉဢွၵ်ႇၼႃႇ။ ဢေႃႈၶႃႈ။ ပဵၼ်ငၢႆႈၼႃႇ။ ဢဝ်ထၢတ်ႈလိၼ်ၼမ်ႉလူမ်းၾႆးၽၢပ်ႇဢၼ်ၼႆႉၵေႃႈ မွၵ်ႈၵိုင်ႇမွင်းပၢႆၼႆႉဢေႃႈ မၼ်းၸဵပ်းႁႅင်းၼႃႇလႃႈ။ ဢေႃႈ ပဵၼ်ၸိူင်ႉၼႆၶႃႈ သြႃႇၸဝ်ႈသြႃႇ။ ၵေႃႈလီဢႃႈ။ ဢေႃႈ ဢေႃႈ။ ပဵၼ်ႁိုဝ် မႄႈတၢင်းလူင်။ သႃႇထုၶႃႈ သြႃႇၸဝ်ႈသြႃႇၶႃႈ။ ဢေႃႈ။ ၸဵပ်းၶႃႈ ၼင်ႈ 2 ၸူဝ်ႈမူင်းၼႆႉ ၸဵပ်းႁၢႆ ၸဵပ်းႁၢႆၼႃႇ။ ၵမ်းၼႆႉ ၶမ်ႈဝႃးၼႆႉ ႁႃမႄႈၸိင်ႇၼင်ႈၵႂႃႇ 4 ၸူဝ်ႈမူင်းၵေႃႈ ဢမ်ႇတဵမ်လီၶႃႈ။ ၸဵပ်းတႄႉ ၸဵပ်းဝႃႈ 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 ၸဵပ်း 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 ၵမ်း ၶႃႈ ပေႃးဢဝ်ႁူႉထႆႇ တူဝ်ၶႃႈၼႆႉ ၶႅင်မူတ်း။ ၸဵပ်း ၸဵပ်းၼႆႉ တူဝ်ႁမ်ႉပေႃးယဝ်ႉ ယဝ်ႉ မိူဝ်း ယဝ်ႉ မိူဝ်းၼွၼ်းၵေႃႈ ၸဵပ်းႁူဝ်တႄႉတႄႉၶႃႈ။ မၼ်းၶမ်ၼႃႇၼၼ်ႉ မၼ်းၶမ်ၼႃႇ။ ၼွၼ်းၵေႃႈ မႃးလပ်းတင်းၶိုၼ်း ၸဵပ်းဝႆႉၼႆတႄႉၶႃႈ။ မၼ်းၶမ်ၼႃႇ မၼ်းပေႃး မၼ်းဢိမ်ႇတူၺ်းၼႃႇ။ တေလႆႈႁိုဝ်ၶႃႈလႃႇ ၼင်ႈ မၼ်းလူဝ်ႇတူဝ်ႈၶိုၼ်ႈၼႆတိၵ်းဢႃႈ။ ဢၢႆႈၵေႃႈၸဵပ်း ႁိုဝ်ၵေႃႈၸဵပ်း ဝႃႈလႆႈလႄႈဢေႃႈ။ 5 ၸူဝ်ႈမူင်း 6 ၸူဝ်ႈမူင်း ၵေႃႈၼင်ႈလႆႈတိၵ်း။ ဢေႃႈ။ မၼ်းၶၢဝ်းမၼ်းသင်ႇထုၵ်ႇၵၼ်ၼႃႇ ႁဝ်းဢမ်ႇပေႃးလႆႈမႆႈၸႂ်ဢဝ်လူး။ ဢေႃႈ ပေႃးမိူဝ်ႈၵူႈပွၵ်ႈ ႁဝ်းဝႃႈ ပေႃးမၼ်းမီးပၢင်တြႃးၼႆႉ မၼ်းမီးၽႂ်ႁဵတ်းဝေႇယႃႇဝိတ်ႉၸၼေႃႈ။ ဢေႃႈၶႃႈ။ ၸဝ်ႈၶဝ်ဢမ်ႇလႆႈႁဵတ်းဝေႇယႃႇဝိတ်ႉၸ ပေႃးမႃးၼင်ႈတြႃးၼႆႉ ထိၼမိတ်ႉထမၼ်းႁႅင်းၼႃႇ။ ဢေႃႈ ၸႂ်ႈ။ ၵွပ်ႈပိူဝ်ႈမၼ်းလႆႈလိုဝ်ႈၼၼ်ႉၼႃႇ ပေႃးလူဝ်ႇဝူၼ်ႉလွင်ႈႁဵတ်းလွင်ႈၵိၼ်လွင်ႈသင်ဢႃႈလူး။ ဢေႃႈ ဢၼ်ၼႆႉမၼ်းမီးပိူၼ်ႈ မီးတၵႃႇပိူၼ်ႈႁဵတ်းပၼ်ၵေႃႈ ဢမ်ႇလူဝ်ႇမႆႈၸႂ်ဢႃႈ။ ဢေႃႈၶႃႈ။ ၼႆႉတင်ႈၸႂ်ႁဵတ်းတႄႉတႄႉဢႃႈ။ ဢေႃႈ တင်ႈၸႂ်ၼႂ်းၶၢဝ်းတၢင်း ပေႃးမၼ်းၶႂ်ႈလႆႈမႃးၵေႃႈ မၼ်းတၼ်းႁူႉဢႃႈ။ ဢေႃႈ။ ပေႃးဝႃႈတြႃးၼႆႉ မၼ်းသူင်ႇလီၼႃႇ။ ဢေႃႈ ပဵၼ်ဝႃႈၼင်ႈမိူဝ်ႈၼႆႉၵေႃႈ ၸဵပ်းဢေႃႈၶႃႈ။ ဢေႃႈ။ ၸဵပ်းဢေႃႈ။ မၼ်းၵွႆႈၵွႆႈၶိုၼ်ႈဢဝ်ၼၼ်ႉၼႃႇ ယႃႇပေၵိုင်ႉၵၢင်ႉၶိုၼ်ႈၵမ်းလဵဝ်။ ဢေႃႈ။ ပေႃးဝႃႈ မိူဝ်ႈဝႃးပူၼ်ႉမႃး ႁဝ်းၼင်ႈ 4 ၸူဝ်ႈမူင်းၼႆၵေႃႈ မိူဝ်ႈၼႆႉတေဢဝ် 4 ဢဝ် 5 ၼႆၵေႃႈ ဝူၼ်ႉတူၺ်းၼၼ်ႉၼႃႇ။ တေဢဝ် 4 ၵေႃႈ ဢဝ် 4 ၵွၼ်ႇ၊ ပေႃးၶႂ်ႈဢဝ် ဢဝ် 4 ၵေႃႈ တေဢဝ် 5 ၵေႃႈ ဢဝ် 5 ၼႃႇ။ ဢေႃႈၶႃႈ။ မၼ်းတေလႆႈတူဝ်ႈၶိုၼ်ႈၼႆတိၵ်းဢႃႈ၊ ယႃႇပေယွမ်းၵေႃႈယဝ်ႉ။ ဢေႃႈ။ တေႃႇထိုင်ဝၼ်းပေႃးသုတ်းၵႂႃႇ။ ၼင်ႈၶတ်းၽဵတ်ႈဢဝ်ၶႃႈၼႃႇ လႄႈလုၵ်ႉၸဵပ်း တေၸဵပ်းဝႃႈ။ ၼႆႉ မၼ်းလူဝ်ႇႁၼ်ဢၼ်ၼၼ်ႉၼႆႉ တီႈတႄႉမၼ်းၵေႃႈ။ ဢေႃႈၶႃႈ။ ဢၼ်ၼႆႉ ၼႆႉၵေႃႈၶႃႈ။ ဢေႃႈ မႄႈ ပဵၼ်ႁိုဝ်။ ဝႆႈသြႃႇၸဝ်ႈသြႃႇၶႃႈ။ ၸဵပ်းၶႃႈ။ ၸဵပ်းလီၸဵပ်းငၢမ်းဢႃႈၼေႃႈ။ ၸဵပ်း ၸဵပ်းၶႃႈ။ ၸဝ်ႈလႆႈၵေႃႈ ၼိမ်မႃးဢိတ်းၼိုင်ႈၶႃႈ။ ယိူၼ်ႉလႆႈယူႇ ယႃႇ ယႃႇၽိုၼ်ႉၼႆႉ။ ဢမ်ႇၽိုၼ်ႉၼေႃႈၶႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ၼႆႉ လီ မႄႈႁဝ်းလူး ပဵၼ်ႁိုဝ်။ ၸဵပ်းၶႃႈ။ ဢူဝ်ႈ ၸဵပ်းၵေႃႈၸဵပ်း ၼႃၵေႃႈၼႃ ၼဵတ်းၵေႃႈၼဵတ်းၶႃႈ သြႃႇ။ သမ်ႉဝူၼ်ႉၸိူင်ႉႁိုဝ်လႃႇ။ မၼ်းၸိူင်ႉတူဝ်ၵဝ် မၼ်းၸဝ်ႈပဵၼ်ဢၼတ်ႉတၵူၺ်းၼႆၶႃႈ။ ၵေႃႈၼၼ်ႉၵူၺ်း မၼ်းၵေႃႈဢမ်ႇလူဝ်ႇၼမ်ၼႆႉ။ ၼေႃႈ။ ဢေႃႈ ဝူၼ်ႉၸိူင်ႉၼၼ်ၵူၺ်း။ ဢေႃႈ ၽိုၼ်ႉယူႇဝႃႈ ဢမ်ႇၽိုၼ်ႉယဝ်ႉ။ ဢမ်ႇၽိုၼ်ႉၶႃႈ။ ယႃႇပေၽိုၼ်ႉၵေႃႈယဝ်ႉၼႃႇ။ ဢေႃႈ လီဢႃႈ။ မႄႈသိုဝ်ႉၵေႃႈပဵၼ်ၼေႃႈ ပေႃးယိၼ်းၼႆယဝ်ႉၼႃႇ မႄႈၼႃႇ မႄႈသီႇ ပဵၼ်ႁိုဝ်။ ၶႃၸဵပ်းဢေႃႈ ၸဵပ်းၼၵ်းၵူႈဝၼ်း တႄႉၵေႃႈ ၶႃဢမ်ႇၽိုၼ်ႉ။ မိူဝ်ႈၼႆႉ ၶႃဢမ်ႇယိၼ်းဢမ်ႇလႆႈဢႃႈ လႆႈၽိုၼ်ႉပႅတ်ႈၶႃႈဢေႃႈ။ မၼ်းၶိုၼ်ႈၵၼ်။ ဝၼ်းၽိုၼ်ႉမိူဝ်ႈၼႆႉၵၼ်ၼႃႇ။ ဢေႃႈ ၵူႈဝၼ်းတႄႉၵေႃႈ ၶႃဢမ်ႇၽိုၼ်ႉ။ ဢမ်ႇၸႂ်ႈ ပၼ်ၽိုၼ်ႉမိူဝ်ႈၼႆႉၵၼ် တွၼ်ႈၼႆႉ ပေႃးထိုင်ယဝ်ႉ ၽိုၼ်ႉလႆႈဢေႃႈၼႃႇ။ ဢေႃႈ ဢေႃႈ ၵမ်ႈႁၢင်ႈပႅတ်ႈလႃႈ။ ဢေႃႈ ႁဵတ်းမႃးႁိုင်ယဝ်ႉ သမ်ႉတေၽိုၼ်ႉယူႇတိၵ်းတိၵ်း။ ဢေႃႈ လီဢႃႈ။ ဢေႃႈ မီးၵႃႈၼႆႉ။ ဢေႃႈ။ ပဵၼ်ႁိုဝ်လႃႇ မႄႈ။ ဢေႃႈ တူဝ်လႄႈဝႃႈ မိူဝ်ႈၸဵပ်းၵေႃႈၸဵပ်း မိူဝ်ႈဢမ်ႇၸဵပ်းၵေႃႈၸဵပ်းၶႃႈ။ ဝႃႈႁိုဝ်ၵေႃႈ။ မိူဝ်ႈၸဵပ်းၵေႃႈၸဵပ်း မိူဝ်ႈႁၢႆၵေႃႈႁၢႆဢေႃႈ။ ဢေႃႈ။ မၼ်းပဵၼ်သၽေႃးမၼ်းၵေႃႈ။ မႄႈႁဝ်းဝူၼ်ႉၸိူင်ႉႁိုဝ်လႃႇ ဝၢင်းၸိူင်ႉႁိုဝ်လႃႇ။ ဝူၼ်ႉဝႃႈမၼ်းတေ မၼ်းႁၢႆ မၼ်းၸဵပ်းၶွင်မၼ်းၵူၺ်းၶႃႈ။ ဝႃႈႁိုဝ်ၵေႃႈ။ မၼ်းတေႁၢႆၵူၺ်း မၼ်းတေၸဵပ်းၵူၺ်း။ မၼ်းၸဵပ်းၵေႃႈ မၼ်းတေႁၢႆၵူၺ်းၼႆႉ။ မၼ်းတေႁၢႆၵူၺ်း မၼ်းၸဵပ်းၵေႃႈ မၼ်းတေႁၢႆၵူၺ်းဢႃႈ။ မႄႈႁဝ်းၽိုၼ်ႉယူႇ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉၶႃႈ။ ဢေႃႈ ဝူၼ်ႉၸိူင်ႉၼၼ်ၵူၺ်း တၢင်ႇမဵဝ်းၼႆႉ ဢမ်ႇဝူၼ်ႉၼႃႇ။ ဢေႃႈ မၼ်းပဵၼ်ဢၼတ်ႉတၶႃႈ။ မၼ်းလူဝ်ႇဝူၼ်ႉဢၼတ်ႉတၼၼ်ႉ။ မႄႈႁဝ်းပဵၼ်ႁိုဝ်။ ႁၼ်ၸဵပ်းပႅတ်ႈၶႃႈဢေႃႈ။ ဢေႃႈ ယိူၼ်ႉလႆႈယူႇဝႃႈ ၽိုၼ်ႉယူႇဝႃႈ ဢမ်ႇၽိုၼ်ႉယူႇ။ ဢမ်ႇၽိုၼ်ႉၶႃႈဢေႃႈ။ ႁႃႉ။ ဢမ်ႇၽိုၼ်ႉၶႃႈ။ ဢေႃႈ တၢင်ႇမဵဝ်းလူး မီးယၢင်ႇၵႃႈ ၶႂ်ႈထၢမ်။ မီး ဢမ်ႇၶႂ်ႈထၢမ်ဢေႃႈ။ လီဢႃႈ။ ဢီးမႄႈလူး ပဵၼ်ႁိုဝ်။ ပဵၼ်ၼႆႉ ၶေႃးငုၵ်ႉငၵ်ႉငွၵ်ႉယူႇ။ ပဵၼ်ၵဝ်ႇဝၼ်းလဵဝ်။ ၶၢမ်ႇလႆႈယူႇ မၼ်းၸႃႉ ယၢမ်ႈၽိုၼ်ႉ မၼ်းၸႃႉ။ ၶၢမ်ႇလႆႈယူႇ။ ယၢမ်ႈၽိုၼ်ႉၵေႃႈယဝ်ႉ ပွႆႇမၼ်းၼေႃႈ။ လဵဝ်ၵေႃႈ မၼ်းၶွၼ်ႈ။ ၼမ်ႉမၼ်းပႆႇသဵင်ႈတူဝ်ၼေႃႈ။ ဢေႃႈၶႃႈ မၼ်းတေႃႇသသြႃႇၶႃႈ။ ပဵၼ်ႁိုဝ်။ ဢေႃႈၶႃႈ ဢူဝ်ႈ ၸဵပ်းၵူႈပွၵ်ႈ တေႃႇသသြႃႇ။ မိူဝ်ႈဝႃး ၸဵပ်းႁႅင်းၼမ်တၼ်း ယဝ်ႉ မိူဝ်ႈၼႆႉမႃး ဝၢႆးဝၼ်းမႃး ၼႃႈဝၼ်းၵမ်း ဝၢႆးဝၼ်းၵမ်းၼၼ်ႉ ၼမ်ႉၶႆႈတွင်းငၢႆႈတွင်းလီ တွင်းလူမ်ဢေႃႈ။ ဢေႃႈ ဢၼ်ၶႃႈ မိူဝ်ႈၼႆႉ ဢၼ် ပိူဝ်ႈၶႃႈၼင်ႈၵႆႉၵၼ်ၼႆႉ ၶၢင်ၵႆႉၵၼ်ၶႃႈ ၸဵပ်းႁႅင်းၼမ်တၼ်းၶႃႈ ဢမ်ႇၶႂ်ႈ ဢမ်ႇၵႆႉၶႃႈ ၵိုင်ႇတိၵ်းတိၵ်း ၵိုင်ႇတိၵ်းတိၵ်း ပဵၼ်သိူဝ်ႇ ဢမ်ႇႁူႉၶႃႈ ၸဝ်ႈသြႃႇ။ ၶႃႈ ၶႂ်ႈၵိုင်ႇတိၵ်းတိၵ်း ၸိူင်ႉၼၼ်ၶႃႈၼႆႉ။ ယိူၼ်ႉမႃး မၼ်း ယိူၼ်ႉ ဢၼ်လမ်ႇလွင်ႈၼႆႉ မၼ်းလူဝ်ႇၸဵပ်းၼၼ်ႉၼႃႇ။ ဢေႃႈ ၸဵပ်း ဢေႃႈ ၸဵပ်း ဢေႃႈ ၸႂ်ႈ ၼႆႉ မၼ်းလူဝ်ႇၵႆႇ ႁႂ်ႈမၼ်းၸဵပ်းၼၼ်ႉၼႃႇ။ ဢေႃႈ ဢေႃႈ ပေႃးမၼ်းၸဵပ်းၵေႃႈ မၼ်းၵေႃႈၶၢႆႉၼႆႉ။ ဢေႃႈ ဢေႃႈ ပဵၼ်ႇတႄႉ ဢမ်ႇလႆႈပဵၼ်ႇၵေႃႈၶႃႈ။ ၸိူင်ႉႁိုဝ်မၼ်းတေၸဵပ်းၵေႃႈ လူဝ်ႇၼင်ႈၸိူင်ႉၼၼ်ၼႆႉ။ ဢေႃႈ ဢေႃႈ။ ပေႃးဝႃႈမၼ်းၸဵပ်းၼႆၵေႃႈ မၼ်းၶႂ်ႈၶွၼ်ႈၼႃႇ တၢင်းၼိူဝ်ၼႆႉ မၼ်းပဵၼ်ထုင်းသၢမ်မၼ်းၼႃႇ။ ဢေႃႈ။ ပေႃးမၼ်းၸဵပ်းၵေႃႈ မၼ်းၶွၼ်ႈၼႃႇ။ ႁဝ်းလူဝ်ႇယိူၼ်ႉလႆႈ။ ၸဵပ်းၵေႃႈၸဵပ်းဢေႃႈ ပေႃးဝႃႈ မၼ်းၶွၼ်ႈမႃးသၼ်ႇမႃး ႁႂ်ႈယူႇယၢပ်ႇၶိုၼ်ႈၶၼ်ႈၸိူင်ႉၼၼ်ၶႃႈၼႆႉ ၸဝ်ႈသြႃႇ။ ပဵၼ် မိူၼ်ၸိူင်ႉပဵၼ်ယူႇယၢပ်ႇၼႃႇ ၸိူင်ႉၼၼ် မိူဝ်ႈၼႃႈဝၼ်းၶႃႈၼႃႇ။ ဢၼ်မိူဝ်ႈၵမ်းၼႆႉၶႃႈ ဢၼ်ၼႆႉ ယူႇငၢႆႈမႃးဢိတ်းၶႃႈၼႃႇ။ ဢေႃႈ တွင်းငၢႆႈတွင်းလူမ် ဢေႃႈ မီးၼႆၶႃႈ။ လီဢႃႈ မႄႈယီႇလူး ပဵၼ်ၼႃႇ။ ၶႃႈ တီႈၸဵပ်းဢေႃႈ။ ဢေႃႈ ၸဵပ်းတီႈၸဵပ်း ဢၼ်ၸႂ်ၽူင်းၸႂ်ပိဝ်တႄႉ ဢမ်ႇမီးဢေႃႈၶႃႈ။ ဢမ်ႇမီးၼေႃႈ။ ဢေႃႈ ၽိုၼ်ႉၵေႃႈဢမ်ႇၽိုၼ်ႉၼေႃႈ။ ၽိုၼ်ႉၼႃႇ။ တွင်းၵေႃႈဢမ်ႇတွင်း ၽိုၼ်ႉၵေႃႈဢမ်ႇၽိုၼ်ႉၼႃႇ။ လီဢေႃႈ။ ဢၼ်ၸႂ်ၽူင်းၸႂ်ပိဝ်ဢေႃႈ ၸႂ်ၼီႈမႃး တေႃႈလဵဝ်တႄႉ။ ဢေႃႈ မိူဝ်ႈၼၼ်ႉၵႆႉပိဝ်ၼႃႇ ၸိုဝ်ႈ။ ဢေႃႈ မိူဝ်ႈၼၼ်ႉၵႆႉပိဝ်။ တေႃႈလဵဝ်တႄႉ ၼီႈမႃး ပေႃးမၼ်းၼႃႇၶႃႈ။ မၼ်းၽူင်းတင်းလၢႆ မၼ်းၼီႈမူတ်းတင်းလၢႆယဝ်ႉၶႃႈ။ လီဢေႃႈ။ ဢေႃႈ ၼႆၶႃႈ။ တၢင်းလင် မႄႈႁဝ်းလူး ပဵၼ်ႁိုဝ်။ ၸဵပ်းၶႃႈ။ ဢေႃႈ သမ်ႉဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ပေႃးမၼ်းၸဵပ်းမႃးၵေႃႈ မၼ်းဢမ်ႇၸႂ်ႈတူဝ်ၶႃႈ မၼ်းပဵၼ်ဢၼတ်ႉတၼႆၶႃႈ ဝူၼ်ႉၼၼ်ၼႃႇ။ ဢေႃႈ။ ၽိုၼ်ႉလူး ၽိုၼ်ႉပၼ်ယူႇဢႃႈ။ ၽိုၼ်ႉၶႃႈ။ ပေႃးၸဵပ်းမႃးၵေႃႈ ၵွတ်ႇႁိုတ်ႉ ၵွတ်ႇႁိုတ်ႉ ၵွတ်ႇႁိုတ်ႉၼႆ မိူၼ်ၸိူင်ႉတူဝ်ၶႃႈလႅၼ်ႈ ၵေႃႈပဵၼ်ၸိူင်ႉၼၼ်ၼႆ။ ဢေႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ၸဵပ်းလီယူႇၼေႃႈ။ ဢေႃႈ ၸဵပ်းၶႃႈ။ လီဢႃႈ။ မႄႈႁဝ်းလူး ပဵၼ်ႁိုဝ်။ ၸဵပ်းပႆၶႃႈ။ ဢေႃႈ။ တီႈသၼ်ၼင်ႇ ၸဵပ်းၵူႈဝၼ်း ၵူႈဝၼ်း။ ဢေႃႈ မိူဝ်ႈလဵဝ်ၵေႃႈ ၸဵပ်းဢႃႈ။ လဵဝ်တႄႉ ဢမ်ႇၸဵပ်းၶႃႈ။ ဢိူဝ်ႈ ပဵၼ်တြႃးၼႃႇ။ ဢေႃႈ ၼေႃႈ။ ဢေႃႈ။ ပေႃးမၼ်းၸဵပ်းတႄႉၵေႃႈ မိူဝ်ႈလဵဝ် မႄႈႁဝ်းလူဝ်ႇၸဵပ်းဢႃႈ။ ဢေႃႈ မၼ်းၼင်ႇမိူၼ်ၸဵပ်းလႄႈၼေႃႈ။ ဢေႃႈ။ ပေႃးမၼ်းပေႃးမႃးယဝ်ႉၵေႃႈ မၼ်းဝဝ်မူတ်းဢႃႈၼၼ်ႉ။ ဢေႃႈ။ မိူၼ်ၼင်ႇၵႃႈမၼ်းၸဵပ်းၼႆႉ။ ၸႂ်ႈဢေႃႈ။ ပေႃးပေႃးမႃးၼႆႉ ဝဝ်တူဝ်ဝဝ်ၸႂ်ဢႃႈ။ ဢေႃႈ။ ဢိူဝ်ႈ မၼ်းပဵၼ်တြႃးၼႃႇ။ ပဵၼ်ႁိုဝ်။ ဢေႃႈၶႃႈ သႃႇထုၶႃႈ သြႃႇသြႃႇၶႃႈ ၸဵပ်းၼမ်တၢၼ်ႇၶႃႈ ဢေႃႈၶႃႈ ပေႃးလွင်ႈၸဵပ်း ဢမ်ႇမီးတီႈယူႇ ဢမ်ႇမီးတီႈသဝ်း ႁဵတ်းႁိုဝ်ၶႃႈ။ ၼင်ႈမႃးလၢႆဝၼ်းၼေႃႈ ၵေႃႈၸဵပ်းယူႇတိၵ်းတိၵ်း။ ၸဵပ်းၶႃႈၵေႃႈ ဢဝ်ဢၼတ်ႉတ ၼႃႈတႃတူဝ်ၵမ်ႇၸဝ်ႈၼႆႉၵေႃႈ ၸဵပ်းယူႇတိၵ်းတိၵ်း ၵမ်းပေႃးၸဵပ်းယဝ်ႉ ထူင်ၼႃ ပေႃးထူင်ၼႃႁၢႆၵႂႃႇ ၵမ်းၼႆႉ ဢၼ်မႆႈၶဝ်ႈမႃး ၼၼ်ႉ ၶႃႈၶႂ်ႈပိၼ်ႈလူမ်း ၸိူင်ႉၼႆသေ ၶႃႈၶႂ်ႈႁိူဝ်ႈၶဝ်ႈ ဢၢပ်ႇၼႃႈဢၢပ်ႇလင် ၼမ်ႉတႃၶႃႈၵေႃႈဢွၵ်ႇ ၸိူင်ႉၼၼ်ၶႃႈ။ ပေႃးလွင်ႈၸဵပ်း ၸဵပ်းမႃးႁိုဝ်ၶႃႈလၢင်း ပေႃးလွင်ႈၸဵပ်းမႃးတႄႉ။ ၵေႃႈၼႆႉ ၽိုတ်ႇထိုင် ၶမ်ႈဝႃးသႃႇမႃးဢိတ်းႁေ ၶႃႈလႆႈၼင်ႈ 3 ၸူဝ်ႈမူင်း။ ၵေႃႈၼႆႉ ၽိုတ်ႇထိုင်မႃးၶိုၼ်းၼေႃႈၼႆႉ ဢေႃႈ ၸဵပ်းပၼ်ထႅင်ႈ တွင်ႉၶႃႈၵေႃႈၵႅၼ်ႇ ၶႃႈၵေႃႈယၵ်ႉ ယၵ်ႉ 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 တီႈတီႈၶႃႈၵေႃႈႁၼ် ဢၼ်ပဵၼ်မၢၵ်ႇ မီးတီႈၼႂ်းတွင်ႉၶႃႈ။ ၶႃႈၵေႃႈမတ်ႉတွင်ႉဢႃႈ တွင်ႉဢၼတ်ႉတ တီႈတီႈၶိုၼ်ႈမႃးတၢင်းပူၼ်ႁေ ၸဵပ်းထႅင်ႈ။ ၼႆႉ မႄႈႁဝ်းယႃႇပေၵႂႃႇၸွမ်းၸဵပ်းၼၼ်ႉ။ ဢေႃႈ။ ယႃႇပေၸွမ်းမၼ်းၼႃႇ။ ဢေႃႈ။ ၸဵပ်းၵေႃႈပဵၼ်လွင်ႈၸဵပ်းၵူၺ်း။ ဢၼ်တူဝ်ၸဵပ်းလႄႈ ဢၼ်ႁူႉၸဵပ်းၼႆႉ မၼ်းဢမ်ႇမိူၼ်ၵၼ်ၼႃႇ။ မိူဝ်ႈလဵဝ်ၼႆႉ မႄႈႁဝ်းၵႂႃႇတူၺ်းတီႈဢၼ်တူဝ်ၸဵပ်းၼၼ်ႉ။ မၼ်းၸဵပ်းၼမ်တၼ်းၶႃႈလူး။ ဢမ်ႇၸႂ်ႈ ထွမ်ႇလီလီၵွၼ်ႇလႄႈ။ ဢေႃႈ။ ထွမ်ႇလီလီၵွၼ်ႇလႄႈ။ မႄႈႁဝ်းၵႂႃႇတူၺ်းတီႈဢၼ်တူဝ်မၼ်းၸဵပ်းလူး။ မႄႈႁဝ်းလူဝ်ႇဝၢင်းတီႈဢၼ်ႁူႉၸဵပ်းဢႃႈ၊ ယႃႇပေၵႂႃႇတူၺ်းတီႈဢၼ်တူဝ်ၸဵပ်းၼၼ်ႉၼႃႇ။ ဢေႃႈ။ ႁဝ်းယၢမ်ႈၽိုၵ်းသတိမႃးၼႆႉ မၼ်းပဵၼ်ဢၼ်ၼၼ်ႉ။ မႄႈႁဝ်းယႃႇပေၵႂႃႇၸွမ်းၸဵပ်းၼၼ်ႉ။ ပွင်ႇၸႂ်မႂ်း။ ပွင်ႇဢေႃႈ၊ ဢမ်ႇၸွမ်းၶႃႈ ဢမ်ႇၸွမ်းၶႃႈ ၵေႃႈဢဝ် ၸႂ်ႈ မိူဝ်ႈၸဝ်ႉတီႈမႄႈႁဝ်းလၢတ်ႈၼႆႉ ၸွမ်းၵၼ်ၼၼ်ႉ။ ဢေႃႈ။ မႄႈႁဝ်းဝႃႈ ၵႂႃႇႁၼ်ပဵၼ်ႁူၺ်ႇပဵၼ်သင် မၼ်းလူဝ်ႇႁၼ်ၸိူင်ႉၼၼ်ၵၼ် တီႈၸဝ်ႈသြႃႇဝႃႈၼႆႉ။ ဢေႃႈ ဢေႃႈ ဢေႃႈ။ မၼ်းလူဝ်ႇၵႂႃႇႁၼ်ဝႃႈ လႅၼ်ႈတၢင်းၼႆႉ လႅၼ်ႈတၢင်းၼၼ်ႈ မၼ်းလူဝ်ႇႁၼ်။ ဢေႃႈ။ ၸဵပ်းၵေႃႈ မၼ်းပဵၼ်လွင်ႈၸဵပ်းၵူၺ်း။ မႄႈႁဝ်းလူဝ်ႇႁူႉဝႃႈ မၼ်းၸဵပ်းယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်။ ဢၼတ်ႉတ မႄႈႁဝ်းလူဝ်ႇပွင်ႇတူဝ်ၼႆႉၵူၺ်း။ ဢေႃႈ လၢတ်ႈဢဝ်ၸိူင်ႉၼၼ်ၼႃႇ။ ပေႃးမႄႈႁဝ်းၵႂႃႇၸွမ်းၼႆၼႆႉ သတိမၼ်းတေႁႅင်းၼႃႇ။ ဢေႃႈ မၼ်းပဵၼ်ၺၢၼ်ႇၼႃႇ။ ဢေႃႈၶႃႈ။ တီႈၸဝ်ႈသြႃႇသွၼ်ၼႆႉ သွၼ်ႁႂ်ႈမၼ်းပဵၼ်ၺၢၼ်ႇ။ ဢေႃႈၶႃႈ။ ပေႃးပဵၼ်ၼၼ်တႄႉ မၼ်းတေၵွႆႈၵွႆႈႁၢႆၵႂႃႇၼၼ်ႉၼႃႇ။ မၼ်းတေမေႃဝႆႉဝၢင်းၸႂ်မႃး မၼ်းတေၵႂႃႇငၢႆႈၼႃႇ။ ဢေႃႈၶႃႈ။ ဢေႃႈ ပေႃးဢဝ်သတိဢွၼ်ႁူဝ်ၼႆႉ မၼ်းယၢပ်ႇ မၼ်းတေၸဵပ်းႁႅင်းၼၼ်ႉၼႃႇ လဵဝ်သြႃႇဝႃႈၼႃႇ။ ပေႃးႁဝ်းမႃးယူႇၵၢင်ၵၢင်ၼႆၼႆႉ ပေႃးဢဝ်သတိဢွၼ်ႁူဝ်ၼႆၼႆႉ မၼ်းမိူၼ်ၼင်ႇႁဝ်းၵိင်ႈၸွမ်းမၢၵ်ႇလေႃႉမၼ်း ပွင်ႇၸႂ်မႂ်း။ ဢေႃႈ ပွင်ႇ။ ဢၼတ်ႉတဢဝ်သေတႃႉၼႆၵေႃႈ မၼ်းမိူၼ်မၢၵ်ႇလေႃႉၼႆႉ မၼ်းၵိင်ႈၸွမ်းၵူၼ်ႈဝူဝ်းၼႃႇ။ ဝူဝ်းမၼ်းတေလၢၵ်ႈၵႂႃႇတီႈလႂ်ၵေႃႈ ဢမ်ႇႁူႉၼႃႇ။ ဢေႃႈၶႃႈ။ ပေႃးႁဝ်းတူၺ်းတူၺ်းၵႂႃႇ ၵမ်းၶၢႆႉၵႂႃႇတိင်ႇ ၵမ်းၶၢႆႉၵႂႃႇတၢင်းၼိုင်ႈ မၼ်းမိူၼ်မီးၼမ်ႉမီးတူဝ်ဝႆႉၸိူင်ႉၼၼ်ၼႃႇ။ ဢၼ်ၼၼ်ႉပိူၼ်ႈႁွင်ႉသတိၼေႃႈ။ ဢေႃႈၶႃႈ။ ၵေႃႈၼႆ ပေႃးႁဝ်းၺၢၼ်ႇပိင်ႇၺႃႇၼႆႉ မၼ်းၵေႃႈပဵၼ်လွင်ႈမၼ်းၵူၺ်း၊ ႁဝ်းၵေႃႈပဵၼ်လွင်ႈႁဝ်း ၼႃႈတီႈႁဝ်းၼႆႉ ႁဝ်းလူဝ်ႇသိုပ်ႇၵႂႃႇတိၵ်းတိၵ်း။ မၼ်းၶႂ်ႈၸဵပ်းမႃး မၼ်းၶႂ်ႈပဵၼ်ႁူၺ်ႇ ပဵၼ်ႁူၺ်ႇ ၶႂ်ႈပဵၼ်သင် ႁဝ်းဢမ်ႇလူဝ်ႇၵႂႃႇတူၺ်းၸိူင်ႉၼၼ်။ ပေႃးဝႃႈမၼ်းၸဵပ်းမႃးၼႆၼႆႉ မၼ်းတေသူင်ႇမႃးတီႈဢၼ်ၸႂ်ႁူႉမႄႈႁဝ်းလူး၊ ၸႂ်ဝေႇတၼႃႇ မၼ်းဝႃႈၸႂ်ႁူႉၼၼ်ႉၼႃႇ၊ ၸႂ်ႁပ်ႉႁူႉဝႃႈမၼ်းတုၵ်ႉၶၼၼ်ႉၼႃႇ။ ဢၼ်ၸဵပ်းၼႆႉပဵၼ်ၸဵပ်း မိူဝ်ႈၸဵပ်းၼၼ်ႉ မၼ်းပဵၼ်မႃးၼႆႉ မႄႈႁဝ်းၶၢၼ်ၸႂ်ဢမ်ႇၺႃး။ တတ်းတီႈဢၼ်ၶၢၼ်ၸႂ်ၼၼ်ႉၼႃႇ။ ယႃႇပေၵႂႃႇတတ်းတီႈဢၼ်တူဝ်ၸဵပ်း ၶိုဝ်းတတ်းတီႈဢၼ်ႁူႉၸၵ်းဝႃႈၸဵပ်းၼၼ်ႉၼႃႇ။ ဢေႃႈၶႃႈ။ ပိၼ်ႇၶိုၼ်းလၢႆးတတ်းမၼ်းၼႃႇ။ ပေႃးၸိူင်ႉၼႆၵႂႃႇငၢႆႈငၢႆႈၼႃႇ။ ဢေႃႈၶႃႈ။ ဢဝ်တူဝ်ၼႆႉႁဵတ်းတူၺ်း။ လီဢႃႈ။ ပိူၼ်ႈလူင်းဝႃႈတီႈၵႅဝ်ႈ ဢမ်ႇဝၢဝ်ႈ ဝၢဝ်ႈတူဝ်ဝၢဝ်ႈၶိင်း။ မၼ်းၵေႃႈ မၼ်းပဵၼ်တြႃးလူး။ မၼ်းပဵၼ်တြႃး မိူဝ်ႈလဵဝ်ၵေႃႈဢမ်ႇမီးၼႃႇ။ ဢမ်ႇမီးၶႃႈ။ ပဵၼ်တြႃး။ ယွၵ်ႇယိင်းလူးပဵၼ်ၼႃႇ။ ဢေႃႈ ၸဵပ်းၶႃႈ ၸဝ်ႈသြႃႇ။ ဝၢင်းလႆႈလီယူႇၼေႃႈ။ ဢေႃႈ ပေႃးဢမ်ႇၶႂ်ႈယိူၼ်ႉလႆႈဢႃႈၶႃႈ။ ပေႃးဢမ်ႇၶႂ်ႈယိူၼ်ႉလႆႈၼႆ ယိူၼ်ႉလႆႈယူႇၼႆႉ။ ဢေႃႈ ယိူၼ်ႉလႆႈ။ ယင်းဢမ်ႇၽိုၼ်ႉၼႆႉ။ ဢေႃႈ ဢမ်ႇၽိုၼ်ႉၶႃႈ။ ၼၼ်ႉ ဢၼ်မၼ်းၶႂ်ႈယိူၼ်ႉလႆႈၼၼ်ႉၼႃႇ တူဝ်ပေႉတူဝ်ၼၼ်ႉၼႃႇ။ ဢမ်ႇၶႂ်ႈယိူၼ်ႉ ဢမ်ႇၶႂ်ႈယိူၼ်ႉ လီၽိုၼ်ႉဢႃႈ လီၽိုၼ်ႉဢႃႈၼႆ လူဝ်ႇပေႉတူဝ်ၼၼ်ႉလႄႈ။ ပေႃးႁဝ်းပေႉတူဝ်ၼၼ်ႉလႄႈ ႁဝ်းဢမ်ႇၽိုၼ်ႉၵေႃႈ ပိူၼ်ႈပေႃးယဝ်ႉၵေႃႈယဝ်ႉ။ ပေႃးဝႃႈႁဝ်းယၢမ်ႈတူဝ်ၼၼ်ႉ ၽိုၼ်ႉပၼ်လႄႈၼႆၵေႃႈ ယၢမ်ႈဢႃႈ ပေႃးမိူဝ်ႈၽုၵ်ႈမႃး မိူဝ်ႈႁိုဝ်းမႃး ႁဵတ်းတိၵ်းတိၵ်းဢႃႈ မၼ်းလူဝ်ႇပေႉတူဝ်ၼၼ်ႉၵူၺ်း ဢၼ်မၼ်းသင်ႇႁဝ်းၼၼ်ႉ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ ၸဵပ်းဢေႃႈၶႃႈ ၸဵပ်း ၸဵပ်းႁူဝ်တေႃႇပၢႆတိၼ်ၼၼ်ႉၶႃႈ ၸဵပ်းၼႃႇ။ ၼႃႇၶႃႈ ၸဵပ်းၶႃႈ ၸဵပ်းၶႃႈ ဢမ်ႇၸႂ်ႈၸဵပ်းတႄႉတႄႉၶႃႈၼေႃႈ။ ၼႆႉယဝ်ႉၶႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်လႃႇ ပေႃးမၼ်းၸဵပ်းမႃး။ ဢေႃႈ ၸဵပ်း ၸဵပ်းၵေႃႈ ဢမ်ႇၸႂ်ႈၸဵပ်းၵႃႈတူဝ်ၵေႃႈ တိၼ်ၵေႃႈ ဢမ်ႇၸႂ်ႈတိၼ်ၶႃႈ တူဝ်ၶႃႈ ဢမ်ႇၸႂ်ႈတူဝ်ၶႃႈ ၼႆၵူၺ်းဢေႃႈ ပဵၼ်ဢၼတ်ႉတ ၼႆၵူၺ်းၶႃႈဢေႃႈ။ ဢေႃႈ ၵႂႃႇလႆႈယူႇၼေႃႈ။ ဢေႃႈ ၽိုၼ်ႉမႃးၵဝ်ႇယဝ်ႉ ၽိုၼ်ႉယူႇဝႃႈ။ ၽိုၼ်ႉၶႃႈ။ ဢေႃႈ ၼႆၵူၺ်းဢေႃႈၶႃႈ။ ဢေႃႈ လီဢႃႈ။ ဢေႃႈ မႄႈႁဝ်း ပဵၼ်ႁိုဝ်။ ဢေႃႈ ၸဵပ်းၶႃႈဢေႃႈ။ ဢေႃႈ ၸဵပ်းမီးတီႈတိၼ်ၶႃႈ ၽႂ်ၸႂ်ႉၶႃႈဢေႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်လႃႇ။ ဢေႃႈ ၸဵပ်းဝႃႈ ဝၢင်းပဵၼ်ဢၼတ်ႉတ ၸဵပ်းဝႃႈ ဝၢင်းပဵၼ်ဢၼတ်ႉတ ႁႂ်ႈၼၼ်ႉ။ ၸဵပ်းမၼ်းဢမ်ႇၸႂ်ႈၵဝ် ၸဵပ်းယဝ်ႉ ဢမ်ႇၸႂ်ႈၼႃႇ။ ဢေႃႈ။ ၸဵပ်းၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉၸိူင်ႉၼႆ။ တိၼ်ၵေႃႈ ဢမ်ႇၸႂ်ႈတိၼ်ၵဝ် ၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ ၸဵပ်းယဝ်ႉၼႆႉ ယႃႇပေဝႃႈယဝ်ႉၼၼ်ႉၼႃႇ။ ၸဵပ်းဢမ်ႇၸႂ်ႈၵဝ်ၼႆႉ။ ၸဵပ်းႁူဝ်တိၵ်းတိၵ်းၼၼ်ႉၼေႃႈ ဝၢင်းပႅတ်ႈၵေႃႈ ၸဵပ်းႁူဝ်တိၵ်းတိၵ်း။ မၼ်းၵေႃႈ ၸဵပ်းတိၵ်းတိၵ်းၵူၺ်း။ ဢေႃႈ ၼေႃႈ မၼ်းပႆႇယဝ်ႉ မၼ်းႁဵတ်းၵၢၼ်ယဝ်ႉလူး မၼ်းၵေႃႈ ၸဵပ်းႁူဝ်တိၵ်းတိၵ်းၼၼ်ႉၼႃႇ။ ဢေႃႈ မိူၼ်ၵၢင်ဝၼ်းၼၼ်ႉၼႃႇ မႄႈႁဝ်း။ ဢေႃႈ ပေႃးမၼ်းယင်းတဵင်ႈႁူဝ်ၵေႃႈ မၼ်းၵေႃႈတဵင်ႈႁူဝ်ၼၼ်ႉၼႃႇ မိူၼ်ႁဝ်းမႆႈမိူဝ်ႈ ပေႃးမၼ်းၸႂ်ႉၸိူင်ႉၼႆၵေႃႈ မၼ်းပႆႇယဵၼ်လူး။ ဢေႃႈ တႃႇဝၼ်းၼႆႉ ပေႃး 12 မႃး 1 မူင်း 2 မူင်းမႃး တိုၵ်ႉမႆႈၼႆႉ။ ဢေႃႈၶႃႈ။ ပေႃး 3 မူင်း 4 မူင်းမႃး မၼ်းၵွႆႈၵွႆႈသေႃႉ ၵွႆႈၵွႆႈသေႃႉမႃးၵေႃႈ ပဵၼ်ယၢင်ႇလူး။ ဢေႃႈၶႃႈ။ ၸဵပ်းႁူဝ်တိၵ်းတိၵ်းၼၼ်ႉၼႃႇ တိၼ်ၶႃႈ ၽႂ်ၸႂ်ႉၶႃႈၼႆႉ။ ဢေႃႈ ၶႃႈ။ မႄႈႁဝ်းလူး ပဵၼ်ၼႃႇ။ တွၼ်ႈၼႆႉမႄႈ ဢေႃႈၶႃႈ ၸဵပ်း ဢေႃႈ ၸဵပ်းၶႃႈ ၸဵပ်းၼႃႇ ဢေႃႈ ၸဵပ်း ယိူၼ်ႉၵၼ် ၵၢၼ်ႁႂ်ႈပၢင်လူင် ပၢင်လူင် ဢေႃႈၸႃႉ။ တူဝ်ၵၼ်ႇထႃႇၼေႃႈ ဢၼ်ၼႆႉ ၸဵပ်းၼႃႇ တူဝ်ၵၼ်ႇထႃႇတႄႉ ၶဝ်ဝႃႈၸိူင်ႉၼႆ ပဵၼ်တူဝ်ၵၼ်ႇထႃႇၼႆႉ ဢၼတ်ႉတၼႆႉ ၶဝ်ဝႃႈၵႂႃႇၸိူင်ႉၼၼ်ၼႃႇၸဝ်ႈ။ ပေႃးၼင်ႈမိူဝ်ႈလႂ်ၵေႃႈ ႁိူဝ်ႇတူၵ်းၵူႈၵမ်းဢႃႈ။ ဢေႃႈ ၸိူဝ်း ၵူႈၵမ်းၵေႃႈ ဢေႃႈ မႃးပဵၼ်ၵမ်းၼေႃႈ။ ဢေႃႈ ၵမ်း ဢွၵ်ႇၼၼ်ႉ ၶၼ်ယဵၼ်ယဵၼ်ၵၼ် ၵၢၼ်ၼမ်ႉတႃတူၵ်းသေ ဢေႃႈ။ တူဝ်ၵၼ်ႇထႃႇၼေႃႈၼႆႉ ဢၼတ်ႉတၼႆႉ ၶဝ်ဝႃႈၵႂႃႇၸိူင်ႉၼၼ်ၶဝ်။ ၼင်ႈၼႆႉ ၸႂ်တၢႆပေႃးၵိူတ်ႇဢႃႈ ပိူၼ်ႈၼင်ႈ ဢေႃႈ ၸႂ်တၢႆပေႃးၶႂ်ႈၵိူတ်ႇ ၼမ်ႉႁူၼမ်ႉတႃ ၼမ်ႉတႃပေႃး ႁူင်ႇ ၼမ်ႉတႃပေႃးတူၵ်းဢႃႈ။ ၶီႈမုၵ်ႈ ႁိူဝ်ႇၸီႈတၢႆပေႃးဢွၵ်ႇၼၼ်ႉ ပိူၼ်ႈဝႃႈၼၼ်ၼႃႇ။ ဢေႃႈ မၼ်းၵေႃႈလူဝ်ႇလႆႈယိူၼ်ႉၼႆ တူၺ်းၵႂႃႇတိၵ်းတိၵ်းၼၼ်ႉၼႃႇ။ ဢေႃႈ ဝူၼ်ႉဝၢင်းပဵၼ်ဢၼတ်ႉတၼႆႉတိၵ်း။ ဢေႃႈ လီဢႃႈ။ မႄႈႁဝ်းပဵၼ်ႁိုဝ်။ ၸဵပ်းၶႃႈဢေႃႈ။ ၸဵပ်းဢႃႈ ၸဵပ်းၼႆႉ ပေႃးၸဵပ်းယဝ်ႉၼႃႇ ၸဵပ်းၶႅင်ႈၸဵပ်းမူတ်းႁေၼႆႉ ႁိူဝ်ႇၶႃႈၵေႃႈတႅၵ်ႇဢေႃႈ ၶႃႈႁမ်ႉဝူၼ်ႉဝၢင်းဝႃႈ တူဝ်ၶႃႈၵေႃႈဢမ်ႇၸႂ်ႈ ပဵၼ်ဢၼတ်ႉတၵူၺ်းၼႆႉ ပေႃးႁိူဝ်ႇၶႃႈတႅၵ်ႇၵေႃႈယွမ်းလူင်းႁေ ၼႆႉ ယူႇယူႇၶိုၼ်ႈမႃးၶိုၼ်း ႁိူဝ်ႇၶႃႈတႅၵ်ႇပဵၼ်ၵမ်းပဵၼ်ၵမ်းၼႆၶႃႈဢေႃႈ။ ၼႆႉ ပေႃးမၼ်းဝူၼ်ႉၸပ်းၸပ်းဝႃႈ မၼ်းပဵၼ်ၸိူင်ႉၼၼ်။ ဢေႃႈ ပေႃးမၼ်းဝူၼ်ႉမၢၼ်ႇ ဝူၼ်ႉ ဢေႃႈ ပေႃးမၼ်းပေႃႇၵေႃႈ မၼ်းယုပ်ႈၵႂႃႇ။ ဢေႃႈ သမ်ႉၶိုၼ်ႈမႃးထႅင်ႈ ပေႃးတူၺ်းတူၺ်း သမ်ႉယုပ်ႈလူင်းၵႂႃႇ သမ်ႉၶိုၼ်ႈမႃးထႅင်ႈၼႆႉ။ ဢေႃႈ ပိူၼ်ႈႁွင်ႉမၼ်းပဵၼ်သၽႃႇဝယုပ်ႈၼၼ်ႉၼႃႇ။ ဢေႃႈ ၸင်ႇဝႃႈၸဵပ်းၼႆႉ မၼ်းဢမ်ႇၸႂ်ႈဝႃႈတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ဢမ်ႇၸႂ်ႈ။ ပေႃးတူၺ်းလီလီ မၼ်းလူႉပႅတ်ႈ ဢၼ်မႂ်ႇပေႃႇမႃး ပေႃႇပဵၼ်ၵမ်း ဢၼ်ၵဝ်ႇ လူႉပႅတ်ႈ ပေႃႇပဵၼ်မႃးၼႆႉ ပိူၼ်ႈႁွင်ႉပဵၼ်သၽႃႇဝယုပ်ႈထၢတ်ႈၼၼ်ႉၼႃႇ။ ဢေႃႈ တူဝ်ႁဝ်းမၼ်းဢမ်ႇၸႂ်ႈ ပေႃးဢမ်ႇၸႂ်ႈ မၼ်းပဵၼ်သင်လႃႇ ပဵၼ်ယုပ်ႈထၢတ်ႈၼၼ်ႉၼႃႇ။ ဢေႃႈ ၵေႃႈၼႂ်းၸႂ်ဢၼ်ၵႂႃႇႁူႉၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼၼ်ႉ ပဵၼ်ၼၢမ်ႇထၢတ်ႈၼၼ်ႉၼႃႇ။ ဢေႃႈ ၸႂ်ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼၼ်ႉ ပဵၼ်ဝေႇတၼႃႇထၢတ်ႈၼၼ်ႉၼႃႇ။ ဢေႃႈ ဢၼ်မၼ်းမေႃဝၢင်းလႆႈ မၼ်းဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း မၼ်းဢမ်ႇၸႂ်ႈၸဵပ်းႁဝ်းၼႆႉ ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃးၼၼ်ႉ။ ဢေႃႈ ႁဵတ်းၸိူင်ႉၼႆ တီႈတႄႉမၼ်းမီးဢႃႈ။ ဢေႃႈ တေႃႇထိုင်မၼ်းပေႃးႁဵတ်းၵၢၼ်သင်ဢဝ်ၵေႃႈ မၼ်းၵေႃႈၶဝ်ႈၵမ်းလဵဝ်။ ဢေႃႈ ပေႃးဝႃႈမေႃၼမ်ၵေႃႈ သုၵ်ႉသၵ်ႉၼမ်၊ တၢင်းဝူၼ်ႉၼမ်ၵေႃႈ သုၵ်ႉသၵ်ႉၼမ်ၵူၺ်း၊ ပွင်ႇၸႂ်ၼႆႉၵေႃႈယဝ်ႉ။ ဢေႃႈ ၶႃႈ ပေႃးမၼ်းႁဵတ်းၵၢၼ်မၼ်းၵေႃႈ မၼ်းတေ ဢၼ်မၼ်းၵႂႃႇလႆႈၼႆႉ မၼ်းဢၼ်လႂ်ၵေႃႈ လီဢဝ်မႃးဝူၼ်ႉၼႆႉ မၼ်းပဵၼ်ၵူၺ်း။ ဢေႃႈ ၵွပ်ႈပိူဝ်ႈၼၼ်ၼႃႇ ပေႃးမၼ်းႁၼ်ၸဵပ်း ပေႃးမၼ်းႁၼ်ၵဝ်မႃးၼႆ ၸႂ်မၼ်းၵႂႃႇတင်းလၢႆလူး။ မၼ်းမႃးတီႈၼႆႈမူတ်းၼႃႇ။ ဢေႃႈ ပိူင်လူင်မၼ်းၼႆႉ ႁဝ်းလူဝ်ႇၼႆႉၵူၺ်းၼႃႇ။ ၸႂ်ႁဝ်းဢၼ်မၼ်းၼႆႉ မၼ်းၵႂႃႇၵႃႈဝႃႈၵႃႈပဵၼ်ၼေႃႈ။ ပေႃးမၼ်းၸဵပ်းၼႆႉ မၼ်းၵႂႃႇ၊ ပေႃးဝႃႈမၼ်းၸဵပ်းမႃးၼႆႉ မၼ်းၸင်ႇလႆႈမႃးၼၼ်ႉၼႃႇ။ ဢေႃႈ ယူႇလၢႆပိူင်လူင်မၼ်းၼႆႉ ႁဝ်းလူဝ်ႇတူၺ်းဢၼ်ၼႆႉ။ ဢေႃႈ လီဢႃႈ။ မႄႈႁဝ်းလူး။ ဝႆႈသႃၶႃႈ။ ဢေႃႈ ၸဵပ်းၼႃႇၶႃႈ၊ ၸဵပ်း ပေႃးဢမ်ႇၶႂ်ႈယိုၼ်းလႆႈၶႃႈဢေႃႈ။ ဢေႃႈ ယိုၼ်းၵေႃႈ တီႈႁေၵေႃႈ ဢမ်ႇလႆႈၶိုၼ်းၵေႃႈၶႃႈ။ ၼႆႉ ဢၼ်ၵႃႈႁႃမႃးၼႆႉၵေႃႈ မိူဝ်ႈဢၼ်မႃးမိူဝ်ႈၸဝ်ႉၼႆႉ ၵႃႈ ႁႃမႃး ၸဝ်ႈၶႃႈဢေႃႈ။ လီဢႃႈ ၶတ်းၸႂ်ၵႂႃႇၶႃႈၼႆႉ။ ဢေႃႈၶႃႈ ဝႆႈသႃၶႃႈ။ ပဵၼ်ႁိုဝ်လႃႇ မႄႈႁဝ်း။ ၸဵပ်းၶႃႈဢေႃႈ။ ဢီႈသင်ၸဵပ်းၵူၺ်းၵူၺ်း။ ဢေႃႈ မၢၵ်ႇတိၼ်ၸဵပ်းဢေႃႈ။ ၽႃႇတိၼ်ၼႃႇ။ ဢေႃႈ မၼ်းၸဝ်ႈမၢၵ်ႇၵဝ်ႉ ႁူဝ်ၶဝ်ႇၼၼ်ႉဢေႃႈ။ ဢေႃႈ မႄႈႁဝ်းသမ်ႉ ဝူၼ်ႉၸိူင်ႉႁိုဝ်လႃႇ။ ဢေႃႈ ဢၼတ်ႉတ တူဝ်ၶႃႈၸဝ်ႈၼၼ်ႉဢေႃႈ ဢၼတ်ႉတဢေႃႈ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ဢေႃႈ ဢၼ်လႆႈၽိုၼ်ႉမႄႈမိူဝ်ႈၼႆႉဢေႃႈ။ မၼ်းၶၢမ်ႇလၢႆဢေႃႈ။ ဢၼ်လႆႈၽိုၼ်ႉမႄႈမိူဝ်ႈၼႆႉ။ မိူဝ်ႈၼႆႉလႆႈဢလၢင်းဢႃႈၼေႃႈ။ ၵူႈဝၼ်းၼႆႉသုမ်းဢႃႈၼေႃႈ။ ဢေႃႈ ၵေႃႉၼိုင်ႈလႆႈ။ မိူဝ်ႈၽုၵ်ႈၼႆႉတေသုမ်းယူႇဢႃႈ။ ၶႃႈဝႃႈၶႃႈဢမ်ႇၽိုၼ်ႉဢဝ်ၼႆဝႃႈ မႃးယိုၼ်းလႆႈဢီႈလူး။ ၵမ်းထုၵ်ႇၼႆႉဢႃႈ။ ဢေႃႈ မိူဝ်ႈၼႆႉၵႃႈလႆႈဢလၢင်းၼၼ်ႉၼႃႇ။ ဢေႃႈ ပေႃးၶမ်ႈမႃးသမ်ႉၽိုၼ်ႉထႅင်ႈၼႆ ထုၵ်ႇၼႆႉဢႃႈ။ ၼႆႉၵဝ်ၵေႃႈ သၢႆႉဢမ်ႇတႅၼ်းၶိုၼ်း ဢမ်ႇပႆႇတႅၼ်းၶိုၼ်းလႆႈၵေႃႈ ဢမ်ႇပလူဝ်ႇႁႃၼႆႉမႂ်ႇထႅင်ႈၼၼ်ႉၼႃႇ။ ပူၼ်ႉဢူဝ်ႈၵေႃႈ မၼ်းလႆႈ လႆႈဢိတ်း။ ပေႃးဢမ်ႇၽိုၼ်ႉၼႆ ႁူႉဢရသႃႇမၼ်းပဵၼ်ၸိူင်ႉမႃး ႁူႉမႃး။ ပေႃးၵႆႉၽိုၼ်ႉၼႃႇ မၼ်းယၢမ်ႈ မၼ်းပဵၼ်ဢၵျၢင်ႉပႅတ်ႈ။ ပေႃးၽိုၼ်ႉ ၶႂ်ႈၽိုၼ်ႉတိၵ်းတိၵ်းဢႃႈ၊ ပေႃးထိုင်ၶိင်ႇမၼ်းမႃးၼႆ မၼ်းႁူႉၼႃႇ ၶႂ်ႈၽိုၼ်ႉတိၵ်းတိၵ်းဢႃႈ။ မၼ်းမၢၼ်ႇၼိူဝ်ၼႃႇလီႇၵွၼ်ႇၼႃႇ။ ပေႃးမီးၼႃႇလီႇ ပေႃးမိုၼ်းတႃမႃး ၸပ်းၸပ်းၵမ်းလဵဝ်ၼႃႇ။ မၼ်းႁူႉၼႃႇ သၼ်ႇၺႃႇတူဝ်ၼၼ်ႉ။ လီဢႃႈ မႄႈႁဝ်း ယႃႇပေၽိုၼ်ႉၵေႃႈယဝ်ႉဢႃႈ။ ဢေႃႈ မိူဝ်ႈၽုၵ်ႈတႄႉၶႃႈ တေၶႃႈၸဝ်ႈ။ မိူဝ်ႈၽုၵ်ႈ ဢမ်ႇၸႂ်ႈၼႃႇ ၸႃႉမိူဝ်ႈၼႆႉဢႃႈ။ ဢေႃႈ မိူဝ်ႈၼႆႉၸုတ်ႈ။ ၸႃႉ ၶမ်ႈၶိုၼ်းဝၼ်းမိူဝ်ႈၼႆႉၵႂႃႇ ဢမ်ႇလူဝ်ႇၽိုၼ်ႉဢႃႈ။ ဢေႃႈ ၵမ်းသုမ်းဢႃႈၼေႃႈ။ လီဢႃႈ။ မႄႈႁဝ်းပဵၼ်ႁိုဝ်။ ဝႆႈသႃၶႃႈ။ ဢေႃႈ ၸဵပ်းၼႃႇၶႃႈ။ ၸဵပ်း ပေႃးဢမ်ႇယိုၼ်းလႆႈၸိူင်ႉၼၼ်ၼႃႇၶႃႈ။ ဝႆႉၵႃႈဝႃႈ ပႆႇဝၢင်းၵမ်းဢၼ် ၵမ်းဢၼ်ၼႆႉၵေႃႈ လႆႈၵႂႃႇဢၼ် ပႆႇဝၢင်းလႆႈဢၼ် ပေႃးမႃးထႅင်ႈဢၼ်။ ဢေႃႈ ယဝ်ႉလႆႈပွၵ်ႈတေႃႇၵႃႈ တြႃးပေႃးယဝ်ႉၶႃႈ။ တေႃႇၵႃႈၶဝ်ႈယၢမ်းပေႃးသိုပ်ႇ။ ဢၼ်ၼိုင်ႈ ဢၼ်ၼိုင်ႈသမ်ႉပဵၼ်သင်လႃႇ ဝႃႈတူၺ်းလူး။ ဢၼ်ဝႃႈဢၼ်ၼႆႉ မီးယၢင်ႇၽွင်ႈ။ ၶႃ ၽႆးပွတ်းၽႆးလုမ်ႈၼႆႉၶႃႈ။ မၼ်းၼဵတ်ႈၼႆႉ မၼ်းပဵၼ်ထၢတ်ႈလူမ်းၸိူင်ႉၼႆၶႃႈ။ ဢေႃႈ ထၢတ်ႈလူမ်းၼႆႉ ႁႅင်းပူၼ်ႉၼႃႇၶႃႈ။ ၵမ်းၸဵပ်းဢေႃႈ ၵမ်းသႅပ်ႇဢေႃႈ ၵမ်းၵႅၼ်ႇဢေႃႈ ၸိူင်ႉၼႆဢႃႈ။ ၸဵပ်းႁေ ၸိူင်ႉလုပ်ႇၶႃႈၵေႃႈ လိမ်ႇပႅတ်ႈၸိူင်ႉၶႃႈၼႃႇ။ ဢေႃႈ ၶဝ်ဝႃႈ ပေႃးၶႃႈယိုၼ်း ပေႃးၼင်ႈတြႃးယဝ်ႉၼႆ ၶႃၶႃႈတႄႉ မၼ်းတေၶတ်းဢဝ်ၵႂႃႇၼႆ ၶဝ် ၶႃႈပေႃးဝူၼ်ႉၸိူင်ႉၼၼ်ၶဝ်။ ဢေႃႈ မၼ်းၸဵပ်းႁႅင်းၼႃႇၶႃႈ။ မၼ်းယင်းၶၢတ်ႇယူႇဝႃႈ။ ဢမ်ႇၶၢတ်ႇၶႃႈ။ ပေႃးယဝ်ႉၵေႃႈ ယင်းဢမ်ႇပဵၼ်သင်။ ဢမ်ႇပဵၼ်သင်ၶႃႈ။ ၶႅၼ်းဝဝ်ႈဢေႃႈ။ ဢေႃႈ ဝဝ်ႈ ပေႃးႁဝ်းယိုၼ်ႉလႆႈၼႃႇ ပေႃးႁဝ်းၵႂႃႇၼႆႉ ပေႃးမိူဝ်ႈႁဝ်းၼင်ႈၼႆႉ ဢၢပ်ႈမိူၼ်ပေႃးတေပုတ်းတေၶၢတ်ႇၼႃႇ ပေႃးလုၵ်ႉလႆႈ တေဢမ်ႇလႆႈယဝ်ႉၼႆ။ ပေႃးၵႃႈပေႃးယဝ်ႉၼႆႉ ၶႅၼ်းၶႅမ်ႉလိူဝ်ဢၼ်ႁဝ်းဢမ်ႇၼင်ႈၵွၼ်ႇၼႃႇ။ ဢေႃႈ မိူဝ်ႈၶဝ်ႈယၢမ်းတေသမ်ႇတေသဵင်ႈၼၼ်ႉ ဢိင်ၸၼ်ၼႃႇသေၼႃႇၶႃႈ။ ယိုၼ်ႉပေႃးဢမ်ႇၶႂ်ႈလႆႈဢႃႈ ၸဵပ်းၵေႃႈၸဵပ်း မႆႈၵေႃႈမႆႈ တီႈတႃတိၼ်ၶႃႈၼႃႇ။ ဢေႃႈ မိူၼ်ၸိူင်ႉၼၼ်ၶႃႈ ပေႃးမွင်းၸဝ်ႈသြႃႇ ၶျႃႉတြႃး မိူဝ်ႈသမ်ႇတေယဝ်ႉၼၼ်ႉဢေႃႈၶႃႈ မိူဝ်ႈၸဝ်ႉၸဝ်ႉၼၼ်ႉၼႆႉၶႃႈ ပူၼ်ႉၵႂႃႇပဵၼ်ဢၼ်ပဵၼ်ဢၼ်ၵေႃႈၶႃႈ။ ဢေႃႈ ၶႃႈဝႃႈ မိူဝ်ႈၼႆႉတႄႉၶႃႈ ဢွင်ႇသမ်ႇမီးပွႆးဢေႃႈ ၶႃႈဝႃႈၸိူင်ႉၼၼ်။ မိူဝ်ႈၵူႈဝၼ်းၼႆႉ ၶႃႈလႆႈၽိုၼ်ႉၼေႃႈ၊ မိူဝ်ႈၼႆႉတႄႉ ဢမ်ႇလႆႈၽိုၼ်ႉၶႃႈ။ ဢေႃႈ ၵူၺ်းၵႃႈ မၼ်းၶၼ်ၸႂ်ၼႃႇၶႃႈ။ ယူႇၸမ်ၵၼ်ယူႇလႄႈ ၵႆႉၽိုၼ်ႉၸွမ်းၵၼ်ၼေႃႈ။ ပိူၼ်ႈဝႃႈ ယႃႇပေဢဝ်ၸႂ်ဝူဝ်းဝႃႈဝႃႈ။ ဢေႃႈ ၼႃႇ ပေႃးဢဝ်ၸႂ်ဝူဝ်းဝႃႈၼႆၼႆႉ ၸိူင်ႉၼႆ ပေႃးဝူဝ်း ပေႃးမၼ်းၵိုတ်းယဝ်ႉမိူဝ်ႈ ပေႃးမၼ်းႁၼ်ၼမ်ႉ ၶႂ်ႈၵိုတ်းၵိၼ်ၼမ်ႉဢႃႈ၊ ပေႃးႁၼ်ယႃႈ ၶႂ်ႈၵိုတ်းၵိၼ်ယႃႈ၊ ပေႃးမၼ်းႁၼ်ၵေႃႉမၼ်းၶႅၼ်း မၼ်းၶႂ်ႈၵႂႃႇတၢင်းလႂ်ဢႃႈဝႃႈ၊ ႁၼ်ၵေႃႉၽိုၼ်ႉမၼ်းၼၼ်ႉၼႃႇ။ ဢေႃႈ ပိူၼ်ႈၽိုၼ်ႉလႆႈ ၵဝ်ၽိုၼ်ႉတူၺ်းၵွၼ်ႇၼႆၼႃႇ။ ဢၼ်ၼၼ်ႉ မၼ်းလီယိူင်ႈၵၼ်ဝႃႈၼၼ်။ ဢေႃႈၶႃႈ။ ဝႆႉၸႂ်မိူၼ်ၵူၼ်းႁေႃႈမၼ်းၼႃႇ။ ယိူင်ႈ ယိူင်ႈၵေႃႈၶႃႈ ႁူႉဝႆႉၶႃႈ။ မၼ်းၽိုၼ်ႉၵေႃႈ ၶႃႈယိူင်ႈလႆႈၵေႃႈ ၶႃႈယိူင်ႈၼႆၶႃႈ။ ပေႃးဝႃႈမၼ်းလႆႈလႃႈလႃႈၵေႃႈ ၶႃႈၶျႃႉၶႃၶႃႈၼၼ်ႉ။ ဢေႃႈ မီးၵႃႈၼႆႉၶႃႈ။ ဢၼ်ၸဵပ်းၵႅၼ်ႇၼႆႉ မၼ်းပဵၼ်ထၢတ်ႈလူမ်း။ ဢေႃႈ ထၢတ်ႈလူမ်း။ ဢၼ်မႆႈယူႇၼႆႉ ပဵၼ်ထၢတ်ႈၾႆး။ ဢေႃႈၶႃႈ ထၢတ်ႈလူမ်းတင်းထၢတ်ႈၾႆးၼၼ်ႉ ႁႅင်းၼႃႇၶႃႈ။ မၼ်းတိုၵ်ႉမႃးၸွမ်းၵၼ်ၼႃႇ ထုင်းၸၢင်ႇမၼ်းၼႃႇ လူမ်းလႄႈၾႆးၼႆႉ။ ဢေႃႈ ထၢတ်ႈလိၼ်ထၢတ်ႈၼမ်ႉ ဢူဝ်ႈ မၼ်းငၢႆႈငၢႆႈ။ ဢေႃႈ ပေႃးဢမ်ႇႁဵတ်းတြႃး ထၢတ်ႈလိၼ်ၵေႃႈ ပႃးၶဝ် မၼ်းၼၵ်းတင်းတူဝ်တင်းၶိင်းၸိူင်ႉၶႃႈၼႃႇ မၼ်းၼၵ်းပူၼ်ႉၼႃႇ မၼ်းၸိုဝ်ႈမၼ်းယဝ်ႉ ၶႃၵေႃႈ မၼ်းၵႆႉႁၼ်ၵႄႈ မၼ်းၼႃးၵႂႃႇ ဢေႃႈ မၢင်ပွၵ်ႈၵေႃႈ ၶႅင်ပႅတ်ႈၼၼ်ႉၼႃႇ ဢေႃႈ ၶႅင်ပႅတ်ႈၸိူင်ႉၼၼ် ဢေႃႈ ထၢတ်ႈလိၼ်ၵေႃႈႁၢၼ်ၶႃႈ မႆႈ ၵတ်း ပဵၼ်ထၢတ်ႈၾႆးၼႃႇ ဢေႃႈၶႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼႄးသၢၼ်ႇ သၼ်ႇဝႆ ၶူမ်းတႆႇ ပဵၼ်ထၢတ်ႈလူမ်းၼႃႇ ဢေႃႈၶႃႈ ထၢတ်ႈၼမ်ႉၼႆႉ ဢမ်ႇႁၼ်ငၢႆႈငၢႆႈ ဢေႃႈ ထၢတ်ႈၼမ်ႉၼႆႉ ဢမ်ႇပေႃးႁၼ်ၶႃႈ မၼ်းတိုၵ်ႉဢမ်ႇႁၼ်ငၢႆႈငၢႆႈ ႁၼ်ယၢပ်ႇ လီယဝ်ႉ ဢေႃႈၶႃႈ ပဵၼ်ႁိုဝ်ဢႃႈ ၼႆႉ ၸဵပ်းၶႃႈ ၶိုၼ်ႈယူႇဝႃႈၼႆ ၶႅၼ်းတႄႉၶႅၼ်းမႃးဢေႃႈၼႆ ဢေႃႈ ၵမ်းၼႆႉၶႅၼ်းမႃးၼႃႇၶႃႈ ဢေႃႈ ၵူႈပွၵ်ႈၼႆႉ ဢမ်ႇယိူၼ်ႉလႆႈ ၼႆႉတႄႉယိူၼ်ႉလႆႈမႃးၶႃႈ မီးၼႆၵူၺ်းၶႃႈ ၽိုၼ်ႉမႃးၵဝ်ႇၼေႃႈ ၽိုၼ်ႉၼေႃႈ လီယဝ်ႉ ပဵၼ်ႁိုဝ်လႃႇ ၸဵပ်းဢေႃႈ ဝူၼ်ႉၸိူင်ႉႁိုဝ်လႃႇ ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတၼႆႉဢေႃႈ ၼေႃႈ မိူဝ်ႈတီႈၼႃးယိူင်းၼႆႉ ႁဝ်းဢမ်ႇလႆႈၶဝ်ႈၼေႃႈ ဢေႃႈ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ ဢမ်ႇၽိုၼ်ႉဢေႃႈ ယႃႇပေၽိုၼ်ႉၼႃႇ ပေႃးဢမ်ႇၽိုၼ်ႉၵေႃႈ ႁူႉမႃး မႄႈႁဝ်းလူး ပဵၼ်ႁိုဝ် ဝႆႈသႃသႃၶႃႈ ၸဵပ်းၶႃႈဢေႃႈ မိူဝ်ႈတိုၵ်ႉတေၶဝ်ႈတႄႉ ၸဵပ်းၼႃႇ ယဵၼ်းဢမ်ႇၶႂ်ႈလႆႈၶႃႈ ဢေႃႈ တႄႇမိူဝ်ႈ 6 ၶမ်ႈ 7 ၶမ်ႈမႃးတႄႉ ၶႅၼ်းမႃးဢေႃႈ 2-3 ဝၼ်းၼႆႉ မၼ်းလိူဝ်ၸႂ်လႄႈ ဢေႃႈ ဢေႃႈ မိူဝ်ႈလဵဝ်ၼႆႉ ၶဝ်ႈမႃးၶိုင်ႈယဝ်ႉလူး ဢေႃႈ ဢမ်ႇႁၢင်ႉၼေႃႈ ဢမ်ႇႁၢင်ႉၶႃႈ ၼႆၵူၺ်းၶႃႈ လီဢေႃႈ ဢေႃႈ မႄႈႁဝ်းလူး ပဵၼ်ႁိုဝ် ဢေႃႈၶႃႈ ဢၼ်တၢင်းၼင်ႇၶႃႈပဵၼ်မႃးၼႃႇ တူဝ်ၼေႃႈ ၸဝ်ႈၶႃႈၼႃႇ ၶႃႈမႆႈၶႃႈ ၶူမ်း တိတ်းတိတ်းတွတ်ႉတွတ်ႉၼႃႇ ၸဵပ်း ၸဵပ်း တီႈႁူဝ်တေႃႇပၢႆတိၼ်ၼႃႇ ၶႃႈမီးတီႈၶႅၼ်းၶႃႈၸဝ်ႈ ဢေႃႈ ၶႃႈဢမ်ႇပဵၼ်ဢၼ်မႃးဝႃႈ ၶႃႈႁႆႈၼမ်ႉတႃၶႃႈတူၵ်း ယႃႇပေႁႆႈဢွၵ်ႇသဵင်ၼႃႇ ၶႃႈဢမ်ႇပဵၼ်ဢၼ်ၶႃႈၽိုၼ်ႉၸိူင်ႉၶႃႈၼၼ်ႉၼႃႇ မႃးဝႃႈၼႃႇ ပေႃးႁႆႈတႄႉလႆႈယူႇ ၵူၺ်းၵႃႈယႃႇပေဢွၵ်ႇသဵင် ၵမ်းပေႃးဢွၵ်ႇသဵင်ၼႆႉ ၵမ်းႁႆႈၵၼ်မူတ်းဢႃႈ ၶႃႈဢမ်ႇပဵၼ်ဢၼ်ၶႃႈၼေႃႈ မႃးဝႃႈ မီးတီႈယူႇသေၼႃႇၶႃႈလူး ဢၼ်မႆႈၵေႃႈ ဢႅပ်ႇၽႆးမႆႈ ႁုပ်ႈၶိုၼ်ႈပူၼ်ႉႁူဝ်ၶႃႈၸိူင်ႉၼႃႇ မၼ်းပဵၼ်ဢၼ်ၼၼ်ႉၶႃႈဢေႃႈ။ မၼ်းလီဢေႃႈၼၼ်ႉ ၶႅမ်ႉဢၼ်ၼၼ်ႉ ၶႃႈဢမ်ႇယိူၼ်ႉလႆႈသေၶႃႈ ဢၼ်ၶူမ်းၵေႃႈၶႃႈ ၶူမ်းၶႃႈ ပေႃးလႆႈပိၼ်ႇၵေႃႈ ပိၼ်ႇၶိုၼ်း ပေႃးၸဝ်ႈႁႃႉ ၶႃႈ ၸဝ်ႈယႃႇႁႂ်ႈၶူဝ်ၵႃႈ မူၵ်းၶႃႈဝႃႈၼႄႇ။ ဢၼ်ၶူမ်းၼၼ်ႉ ပေႃးမၼ်းၶူမ်းမႃးၼၼ်ႉ မႄႈႁဝ်းလူဝ်ႇဝူၼ်ႉပဵၼ်ထၢတ်ႈလူမ်းၼႆႉ ဢေႃႈ ၼႃႇ ဢေႃႈ ၵေႃႈၼႆႉတွင်းဝႆႉလႄႈ ဢေႃႈ ပေႃးမၼ်းၶူမ်းၼႆႉ ပေႃးမၼ်းၶူမ်းမႃးၼႆႉ ဢေႃႈ ၼႆႉပဵၼ်ထၢတ်ႈလူမ်းဝႆႉ ဢမ်ႇၸႂ်ႈၵဝ်။ ဢေႃႈ ပေႃးမၼ်းမႆႈၵႂႃႇတင်းတူဝ်ၼႆႉၵေႃႈ ၼႆႉပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဝူၼ်ႉတီႈၼႆႈ။ ပေႃးမၼ်းၵိုတ်းၵႂႃႇယဝ်ႉၼႆႉၵေႃႈ မႄႈႁဝ်းၵေႃႈဝူၼ်ႉဢၼတ်ႉတၵႂႃႇ။ ဢေႃႈ ပေႃးမၼ်းၸဵပ်းႁႅင်းမႃးၵေႃႈ ၶႃႈဝႃႈ ဢၼ်ၼႆႉတႄႉ ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ။ ပေႃးၵဝ်ၼႆႉ မၼ်းမီးၸဵပ်း ပေႃးၸဵပ်းၼႆႉ မၼ်းမီးၵဝ် ပဵၼ်ဢၼတ်ႉတ ၶႃႈဝႃႈၸိူင်ႉၼၼ်ၶႃႈၸဝ်ႈ။ ၼႆၵေႃႈ ၵႂၢမ်းၶႃႈၵေႃႈ ပေႃႇမႃး ပေႃႇမႃး မဵဝ်းမဵဝ်း ၶႃႈၸိူင်ႉၼၼ်။ မၼ်းၶႂ်ႈသူင်ႇပၼ်မႄႈႁဝ်းၼၼ်ႉ မၼ်း ၽႃႇတြႃးၼႆႉ မၼ်းမႃးယဝ်ႉဢႃႈ မႄႈႁဝ်းလူဝ်ႇယိူၼ်ႉလႆႈ။ ဢေႃႈ ၶႃႈမေႃဢေႃႈၶႃႈၸဝ်ႈ။ မႄႈႁဝ်းလူဝ်ႇပွႆႇဝၢင်းႁႂ်ႈယိူၼ်ႉလႆႈ။ မႄႈႁဝ်းၶႂ်ႈႁႆႈၵေႃႈ ဢမ်ႇပဵၼ်သင် ဢၼ်လမ်ႇလွင်ႈ ယႃႇပေၽိုၼ်ႉ။ ဢၼ်ၶႂ်ႈႁႆႈ ဢမ်ႇပဵၼ်သင်ၼႆ ယႃႇပေဢွၵ်ႇသဵင်ၼႃႈ။ ဢေႃႈၶႃႈ မိူဝ်ႈဝႃးၼၼ်ႉ ၸဝ်ႈသြႃႇဝႃႈ ၶႂ်ႈႁႆႈ ဢမ်ႇပဵၼ်သင်ၼႃႈ ဢွၵ်ႇသဵင်လႆႈ။ ၸဝ်ႈႁဝ်းမႃးၶႃႈ လႆႈၸဝ်ႈႁဝ်း လႆႈႁႆႈၶူဝ်ၶႃႈ ၼမ်ႉတႃၶႃႈ လႆလူင်း လႆလူင်း။ ပွႆႇမၼ်းလႆၵေႃႈ ဢမ်ႇပဵၼ်သင်။ ၶႃႈ ၼၼ်ႉၼႃႇ ၶႃႈလႆႈၽိုၼ်ႉၶႃႈၼႃႇ မိူဝ်ႈဝႃး။ ၼမ်ႉတႃလႆယွၼ်ႉတြႃးၼႆႉ လီယူႇ။ ဢၼ်ႁဝ်းလႆယွၼ်ႉလုၵ်ႈႁဝ်းၼႆႉ ထူဝ်ႈ ပဵၼ်လၢႆပွၵ်ႈလႃႈ ၼေႃႈ။ လီယဝ်ႉ။ လီၵၼ်ၼႃႇၵႄႈၶႃႈ။ ဢေႃႈ ပဵၼ်ႁိုဝ်လႃႇ မႄႈလမ်။ ဢေႃႈၶႃႈ တႄႇတီႈမိူဝ်ႈလႅၵ်ႈၶႃမႃးၼႆႉ ၸဵပ်းတႄႉၸဵပ်းဝႃႈၶႃႈ ဢေႃႈၸဝ်ႈ။ တီႈၸဝ်ႈသြႃႇ ႁႂ်ႈလႅၵ်ႈၼၼ်ႉၼေႃႈ။ ဢေႃႈၶႃႈ။ ဢဝ်သၢႆႉမႃးၵႂႃႇ။ ဢေႃႈၶႃႈ။ တႄႇမိူဝ်ႈလႅၵ်ႈမႃးၼႆႉၵေႃႈ ႁၼ်ၸဵပ်းယူႇ ၵူႈၶၢဝ်းယၢမ်းဢေႃႈ။ လီယဝ်ႉ။ ဢေႃႈၶႃႈ။ မၼ်းလူဝ်ႇႁၼ်ဢၼ်ၼၼ်ႉၼႆ။ ဢေႃႈၶႃႈ။ မီးၸိူင်ႉၼႆဢေႃႈ။ တၢင်းလင်ဢႃႈ မႄႈ ပဵၼ်ႁိုဝ် မႄႈ။ ဝႆႈသႃၶႃႈ ၸဝ်ႈသြႃႇၶႃႈ။ ဢေႃႈ။ ၸဵပ်းႁဵတ်းၼၼ်ၵူၺ်းၶႃႈ။ သမ်ႉဝူၼ်ႉၸိူင်ႉႁိုဝ်လႃႇ ၸဵပ်းယူႇၸိူင်ႉၼၼ်။ ဢမ်ႇၸႂ်ႈၵဝ် ဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ ဝႃႈၼႆၵူၺ်းၶႃႈ။ ဢေႃႈ မၢတ်ႈၸိူင်ႉၼႆၵူၺ်းၶႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ မၢင်ပွၵ်ႈၵေႃႈၽိုၼ်ႉၶႃႈ ပဵၼ်လႆႈမူတ်းတီႈၶႃႈ။ ၽိုၼ်ႉၶိုၼ်ႈမၼ်းၽိုၼ်ႉၼၼ်ႉၼႃႇ။ ဢေႃႈၶႃႈ။ မၼ်းတေႁူႉဢရသႃႇမၼ်းမႃး ပေႃးဢမ်ႇၽိုၼ်ႉ။ ဢေႃႈ။ ၼႆႉ မႄႈဢွၵ်ႇ လူးပဵၼ်ၼိုင်ႈ မႄႈဢွၵ်ႇလႃႈတီႈ။ ဢေႃႈ ပေႃးၸဵပ်းမႃးၼႆႉ မၼ်းႁဵတ်းလႆႈၶႃႈ ဝၢင်းၶိင်ႇၵေႃႈ မၼ်းၶႂ်ႈတၢင်ႇတၢင်းၼႃႈတၢင်းလင်ၼႆႉဢေႃႈ။ ၵူၺ်းၵႃႈ ယင်းဢမ်ႇၽိုၼ်ႉၼႆႉ။ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈၶႃႈ။ မီးၸိူင်ႉၼႆၶႃႈ။ မႄႈႁဝ်းလူးပဵၼ်ႁိုဝ်။ ၸဵပ်းဢေႃႈ။ သမ်ႉဝူၼ်ႉၸိူင်ႉလႃႇ။ ၸဝ်ႈၵေႃႈ ဢၼတ်ႉတၼႆၶႃႈဢေႃႈ။ မိူင်းလၢင်းၼႃႇၼေႃႈ။ တီႈလႂ်ၼၼ်ႉ ယူႇမိူင်းလၢင်းၼႃႇ ယူႇတီႈလႂ်ၼၼ်ႉ။ မၢၵ်ႇမူင်းသုင်ၵူၺ်း။ မၢၵ်ႇမူင်းသုင်ၼႃႇၼေႃႈ။ ၵႃႈႁၼ်မႃးၶဝ်ႈၼႆႉၵေႃႈ ယွမ်းပေႃးသူႁၼ်။ ဢေႃႈ မိူဝ်ႈၸဝ်ႈသြႃႇၵၼ် ပိုတ်ႇဝၼ်းဢူၼ်ႈ မိူဝ်ႈပီလၢဝ်ၼၼ်ႉ။ မႃးၼေႃႈ။ ဢေႃႈ မီးၼႆၵူၺ်းၶႃႈ။ ၼေႃႈ ပဵၼ်ႁိုဝ်လႃႇ မႄႈႁဝ်း။ ဢေႃႈ 3 ဝၼ်းၼၼ်ႉတႄႉ ၸဵပ်းယဝ်ႉ။ ၽွင်းၼႆႉ ႁမ်ႉပေႃးဝၢင်းလႆႈဢေႃႈ၊ ႁမ်ႉပေႃးတူၺ်းၸွမ်းၸဵပ်း ဢေႃႈၵေႃႈ ႁမ်ႉသၵ်းသႃႇဢေႃႈ။ ဢမ်ႇ ဢမ်ႇတူၺ်းၸွမ်းၸဵပ်းမၼ်း ႁမ်ႉတူၺ်းတီႈလႂ်မၼ်း။ ဝၢင်းတီႈၸႂ်။ ၼၼ်ႉၼႃႇ။ ပေႃးဝၢင်းတီႈၸႂ် ႁမ်ႉၸဵပ်း။ ၵမ်းၼႆႉ ဝၢင်းတီႈၸႂ်ၼႆႉ ၸႂ်ၼႆႉ မီးတီႈလႂ် ဢၼ်ဝႃႈဝၢင်းတီႈၸႂ်ၼႃႇ။ သမ်ႉ ႁမ်ႉ သမ်ႉႁိုဝ်ၸိူင်ႉၼၼ် ဝၢင်းတီႈၸႂ်။ ဢမ်ႇၸႂ်ႈၼၼ် မႄႈႁဝ်းဝၢင်းတီႈၸႂ်ၼႆႉ ဝၢင်းၸိူင်ႉႁိုဝ်ၼႆၶႃႈ။ ဢေႃႈ ပွႆႇၸႂ် ယဵတ်ႇလူင်း ယဵတ်ႇလူင်း။ ဢမ်ႇၸႂ်ႈ ဝၢင်းတီႈဢၼ်ၸႂ်ႁူႉဢႃႈ ဝၢင်းတီႈမၢၵ်ႇႁူဝ်ၸႂ်ဢႃႈ မၼ်းမီးသွင်မဵဝ်း။ ဢေႃႈ ဝၢင်းတီႈၸႂ်ႁူႉဢေႃႈ။ မၼ်းဢဝ်ဝၢင်းတီႈၸႂ်ႁူႉၼႃႇ။ ဢေႃႈ မၢၵ်ႇႁူဝ်ၸႂ်ၼႆႉ ဢမ်ႇၸႂ်ႈၼႃႇ။ ဢေႃႈ ဢေႃႈ။ ၼႆႉ ပေႃးမၢၵ်ႇႁူဝ်ၸႂ်ၼႆႉ မၼ်းတိုၼ်းပဵၼ်ယူႇၼေႃႈ။ ဢေႃႈ။ မၼ်းတိုၼ်းပဵၼ်တူဝ်ႁဝ်းယူႇ။ ဢေႃႈ။ ပေႃးၸႂ်ႁူႉၼႆႉ မၢၵ်ႇႁူဝ်ၸႂ်ၵေႃႈဢမ်ႇမီးဢႃႈ တီႈ ဢေႃႈ ၸဵပ်းၼၼ်ႉၵေႃႈဢမ်ႇမီး မၼ်းမီးဢၼ်ႁူႉဢၼ်လဵဝ်။ ဢၼ်ၼၼ်ႉၼႃႇ ပိူၼ်ႈႁွင်ႉဝႃႈ ယူႇၵၢင်လႆႈ။ ဢေႃႈ။ ပေႃးယူႇၵၢင်လႆႈၵေႃႈ မၼ်းၵႂႃႇလႆႈငၢႆႈငၢႆႈ။ ဢေႃႈ ၵႂႃႇလူမ်လူမ်သေတႃႉ ႁမ်ႉႁိူဝ်ႉၸဝ်ႈ။ ၶၢတ်ႇတႄႉ ဢမ်ႇၶၢတ်ႇၸဝ်ႈၵေႃႈ ၵႂႃႇလူမ်လူမ်ၵေႃႈႁူႉ။ ႁမ်ႉ ၵေႃႈႁိူဝ်ႉ ႁမ်ႉႁိူဝ်ႉၸဝ်ႈ။ ၵေႃႈႁိူဝ်ႉလႄႈ မၼ်းလူဝ်ႇထိင်းဝူဝ်းဢေႈ သမ်ႉလူဝ်ႇထိင်းလေႃႉမၼ်းထႅင်ႈၼႆ။ ဢေႃႈ ဢေႃႈ။ ၵူၺ်းၵႃႈ မၼ်းၵႂႃႇငၢႆႈၼၼ်ႉၼႃႇ။ ဢေႃႈၶႃႈ။ မၼ်းတိုၼ်းတေလႆႈထိင်းသေႇသေႇ တေႃႇထိုင်ပေႃးထိုင်ၼၼ်ႉၼႃႇ။ ဢေႃႈၶႃႈ။ တႃႇ 3 ဝၼ်းၼၼ်ႉတႄႉ ဢမ်ႇမီးတီႈလႆႈလိုဝ်ႈၸဝ်ႈ။ ပေႃးဝႃႈမၼ်းလွႆမႃး မၼ်းမိူၼ်ႁဝ်းႁေႃႈၵႃးႁေႃႈလူတ်ႉဢႃႈ ပေႃးမၼ်းၵဵင်ႇမႃး ပေႃးမၼ်းမိုတ်ႈတၢင်းမၼ်းမႃးၼႆ ၵမ်းၵေႃႈထိုင်ဢႃႈ။ ပေႃးမၼ်းမိုတ်ႈတၢင်းမႃး သင်မၼ်းႁိုင်ၼႃႇ။ ဢေႃႈၶႃႈ။ မၼ်းတေထိုင်မိူဝ်ႈလႂ် မၼ်းတေထိုင်မိူဝ်ႈလႂ်ၼႃႇ။ ဢေႃႈ ဢေႃႈ ပေႃးမၼ်းမိုတ်ႈတၢင်းမႃးၵေႃႈ ၵမ်းၼႆႉ ၼႆႉ ပေႃးႁဝ်းဝႆႉၵၢင်ၵၢင် ပေႃးႁဝ်းဝႆႉတီႈၸႂ်ႁူႉပဵၼ်ၸိူင်ႉၼၼ်။ ဢေႃႈၶႃႈ။ လီဢႃႈ။ လီၸိူင်ႉၼႆၶႃႈ။ ၼႆႉႁဝ်းပဵၼ်ႁိုဝ်။ ဢေႃႈ ၸဵပ်းၼႃႇၶႃႈ။ ၼေႃႈ။ ဢေႃႈ ၽိုၼ်ႉတႄႉ ဢမ်ႇလႆႈၽိုၼ်ႉၶႃႈ။ ၼိုင်တႄႉၵေႃႈ လႆႈၼိုင်ဢေႃႈ။ ဢေႃႈ။ ဢေႃႈ မီးၼႆ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ဢေႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ ဢၼ်ၸဵပ်းၼၼ်ႉၼႃႇ ၸႅတ်ႈလီ။ ဢေႃႈ ဝႆႈသႃၶႃႈ။ ဢေႃႈ တူၺ်းတုၵ်ႉၶ ႁၼ်တုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတ။ ဢေႃႈ ၸိၵ်းႁူဝ်တေႃႇပၢႆတိၼ် ပဵၼ်တုၵ်ႉၶလၢႆလၢႆ လိူဝ်သေတုၵ်ႉၶဢမ်ႇမီးၼႆၵေႃႈ ဝၢင်းပဵၼ်ဢၼတ်ႉတသေ ႁၼ်ဢၼတ်ႉတတူဝ်လဵဝ်ၵေႃႈ လုမ်ႈၸဝ်ႈၵႂႃႇ ဢမ်ႇယိပ်းမၼ်ႈထိုင်မၼ်းမႃးၼေႃႈ။ ပဵၼ်ဢၼတ်ႉတလၢႆလၢႆၵူၺ်းၼႆၵေႃႈ ဢမ်ႇၸပ်းပႅၼ်ႇမၼ်းၼေႃႈ ၼႆၵေႃႈ ယူႇၸွမ်းသဵၼ်ႈတၢင်းသၢႆၵၢင်ႁေၵေႃႈ ယူႇၸွမ်းပတိမပတိပတႃႇႁေၵေႃႈ ပေႃးတူဝ်ပေႃးၸဝ်ႈဢေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၶႃႈ။ ၸဵပ်းတႄႉ ၸဵပ်းလီယူႇၼေႃႈ။ ဢေႃႈ ၸဵပ်းဢေႃႈ။ ၸဵပ်းၵႅၼ်ႇ တုင်းတွၼ်ႈၼႆႉ သၼ်ႇမႃးၵေႃႈ ဝၢင်းပဵၼ်ဢၼတ်ႉတႁေ ၼႆၵေႃႈ ၼၵ်းၸဝ်ႈၶႃႈ။ လီဢႃႈ။ ၼင်ႈႁဵတ်းၵေႃႉၶဝ်ဢႃႈ ၵၢင်ၶိုၼ်းၼႆႉ 3 ၼႃႇထီး။ ဝႆႈသႃၶႃႈၸဝ်ႈ။ ဢေႃႈ။ မိူဝ်ႈသွင်သၢမ်ဝၼ်းတႄႉ ၶႃႈၸဵပ်းႁႅင်းၵႄႈၶႃႈ။ ဢေႃႈ။ ယဵၼ်းၵေႃႈယဵၼ်းယၢပ်ႇဢေႃႈ။ ၵူၺ်းၼႃႇ ၶႃႈၵေႃႈတူၺ်းသေ ဝၢင်းၵႂႃႇ ပဵၼ်ဢၼတ်ႉတၵူၺ်းၼႆၵေႃႈ ဢမ်ႇလႆႈၽိုၼ်ႉၵႂႃႇၶႃႈ။ ဢေႃႈ။ မီးတႃႇဝၼ်းၼမ်ႇပၢတ်ႈ 3 ႁႃႉယဝ်ႉ ၶၢတ်ႇၶၢၼ်ၸႂ်ၼႃႇ ၶႃႈငႃႈတေသူးၸႂ်ၶႃႈ ၶႃႈငႃႈတေၶျႃႉၶႃႈ ဢၼ်ၽိုၼ်ႉတႄႉတႄႉဢေႃႈ။ ၶႃႈတေၽိုၼ်ႉဢေႃႈၶႃႈ ၶႃႈႁမ်ႉမိုၼ်းတႃႇၵေႃႈႁၼ်မႅၼ်ႈၸဝ်ႈသြႃႇ ၸႂ်ၶႃႈပဵၼ်ၵႂႃႇပႅတ်ႈၸိူင်ႉ ၶႃႈဢမ်ႇႁတ်းမိုၼ်းထႅင်ႈႁေဝၼ်းႁေၵေႃႈ တေႃႇထိုင်မႃးဝၼ်းမိူဝ်ႈၼႆႉ တိုၼ်းၽိုၼ်ႉလင်ၸႂ်ၵေႃႈ ၼိမ်မႃးၵမ်းလဵဝ်ၶႃႈ။ လဵဝ်ၼႃႇ။ ဢေႃႈ ၼၼ်ႉၼႃႇ ပေႃးဢမ်ႇမီးၵူၼ်းတူၺ်းၼေႃႈ။ ဢေႃႈၶႃႈ။ ၶႂ်ႈႁဵတ်းၸိူင်ႉႁိုဝ်ႁဵတ်းလူး ပေႃးဢမ်ႇမီးၵူၼ်းတူၺ်းၼေႃႈ။ ၶႃႈ ပိူဝ်ႈၼႂ်းၸႂ်ၶႃႈဝႃႈ ၶႃႈလူႇၶိုင်ၼႆႉ မိူၼ်ၼႆ ၶႃႈဢမ်ႇလူႇသဵင်ႈဢႃႈၼႆႉ ၶႃႈၶႂ်ႈၽိုၼ်ႉပႅတ်ႈ ဝၼ်းၼၼ်ႉ ၶႃႈဝေႇတၼႃႇၶႃႈႁႅင်းၼႃႇၶႃႈ။ ၼႆႉၵေႃႈ ၶႃႈငႃႈတေၽိုၼ်ႉ ၶႃႈမိုၼ်းတႃႁႄ ၸဝ်ႈသြႃႇႁမ်ႉတူၺ်းမႃးၶႃႈ ၶႃႈၵေႃႈၼၵ်းၸႂ်ၵႂႃႇပႅတ်ႈၵမ်းလဵဝ်ဢေႃႈ။ ၼႆႉ ဢမ်ႇႁတ်းၽိုၼ်ႉႁႄ ၸႂ်ၼိမ်ႁႄ ၵေႃႈမေႃမၢတ်ႈမႃး ၼၵ်းၸႂ်ႁႄ ၽိုၼ်ႉ မၢတ်ႈၵေႃႈမၢတ်ႈၼၵ်းႁႄ မႄႈလူမ်မႃး တေႃႇထိုင်ဝၼ်းမိူဝ်ႈၼႆႉ ၶႃႈၵေႃႈ ငိၼ်းၸူမ်းၸဝ်ႈသြႃႇႁဝ်းၶႃႈ ၼင်ႇၼၼ်ၶႃႈ။ ပိူဝ်ႈၼၼ်လႄႈ ၶႃႈဢမ်ႇဢွင်ႇလႆႈၶႃႈ ဝၼ်းၼၼ်ႉ။ ဢေႃႈ မီးၼႆၶႃႈ။ လဵဝ် ၶႅမ်ႉဢၼ်ၼၼ်ႉ။ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ လႆႈၶၢမ်ႇဝေႇတၼႃႇႁႅင်းၼႃႇၶႃႈ ၸဵပ်းၸဵပ်းမွႆႈမွႆႈတင်းတူဝ်ၶႃႈ။ ၼေႃႈ။ ၶႃႈ ဢမ်ႇယဵၼ်လႆႈဢေႃႈၶႃႈ ၽိုၼ်ႉၵမ်ႉဢေႃႈ။ ၽိုၼ်ႉၵမ်ႉၼႆႉ။ ဢေႃႈ ၶႃႈ ယဵၼ်ယဵၼ်ၵၼ်ႈၵၼ်ႈ ႁိုဝ် ၽိုၼ်ႉတႅၵ်ႇၶႃႈ။ မၼ်းယဵၼ်လႆႈ မီးၼႆၵူၺ်းၶႃႈ။ မႄႈႁဝ်းတူဝ်ပဵၼ်ႁိုဝ်။ ဢေႃႈၶႃႈ ယင်းဢမ်ႇၵၼ်လႆႈ ၸဵပ်းမႃးၵေႃႈၶႃႈ ၸဵပ်း ၸဵပ်းပၼ်ၼႆႉ။ ၶႃႈ ၼမ်ႉႁူၼမ်ႉတႃၸႂ်ႈၶႃႈ။ ၼမ်ႉႁူၼမ်ႉတႃၵေႃႈ ဢူဝ်း ဢမ်ႇၵၼ်လႆႈဢိတ်း လႆႈၽိုၼ်ႉဝႆႉၶႃႈၼႃႇ။ ပွႆႇမၼ်းဢွၵ်ႇမူတ်းမူတ်းၵႃႈ။ ဢဝ်တီႈ ၸဵပ်းလၢႆမၼ်းၼႆႉ ဢၼ်ၼၼ်ႉ ၶွင်လီယူႇ။ ၽိုၼ်ႉပဵၼ်သွင်ပွၵ်ႈသေၶႃႈ။ မတ်ႉပႆႇလႆႈၶႃႈ။ ဝႃႈ ပွၵ်ႈလႂ်သွင်ပွၵ်ႈဢႃႈ။ သွင်ပွၵ်ႈၶႃႈ။ ပွၵ်ႈလႂ်ၼႆႉ ၽိုၼ်ႉသွင်ပွၵ်ႈ သွင်ပွၵ်ႈဢႃႈ။ ၽိုၼ်ႉသွင်ပွၵ်ႈၶႃႈ။ မိူဝ်ႈၼႆႉ ၶႅၼ်းၼႃႇ ၼမ်ႉတၢၼ်ႇ တၢင်းမႆႈ ၼမ်ႉႁူၼမ်ႉတႃၼႆႉ။ ယႃႇပေၽိုၼ်ႉၼႃႇ မႄႈႁဝ်း။ ဢေႃႈ။ ပေႃးႁဝ်းၶီႇႁိူဝ်းၵေႃႈ မၼ်းမႃးထိုင်ၶိုင်ႈၵၢင်ယဝ်ႉဢႃႈ။ ဢေႃႈ ႁမ်ႉၵၼ်လႆႈဢႃႈ ယဵၼ်လႆႈဢိတ်းၶႃႈ။ ၶိုဝ်းမၼ်းလႆႈဢႃႈၼႃႇ။ ယဵၼ်ၼႆႉ ၼမ်ႉႁူၼမ်ႉတႃဢွၵ်ႇ ႁမ်ႉၵၼ်လႆႈဢိတ်းဢဝ်ၼႃႇ။ ဢေႃႈ ၼႆႉ။ မႄႈႁဝ်းလူး ပဵၼ်ႁိုဝ်။ ၶႃႈ ၸဵပ်းၶႃႈဢေႃႈ။ ဢူဝ်ႈ ၸဵပ်းဢႃႈ။ ၸဵပ်းတီႈၶႃၶႃႈ။ ဢေႃႈ။ ဝႃႈၶႃႈၼင်ႈၼႆႉ ပိူဝ်ႈမၼ်းၸဵပ်းမႃးၼမ်ၼႃႇ တၢၼ်ႇၼႃႇၶႃႈ ၶႃႈတိၼ်တၢင်ႇၵၼ်ၼႃႇၶႃႈ လႆႈၶႄႈလူင်းပႅတ်ႈဢေႃႈ။ ၽိုၼ်ႉတိၵ်းတိၵ်းဢႃႈ ပေႃးမၼ်းၸဵပ်းမႃးၼႆႉ ဢၼ် ၶႄႈတိၵ်းတိၵ်းဢႃႈ။ ဢမ်ႇလႆႈၽိုၼ်ႉၵေႃႈၶႃႈ ပဵၼ်ၵမ်းၵမ်းၼႆၶႃႈ။ ဢေႃႈ။ ပိူဝ်ႈမၼ်းၼႃႇ ၼမ်ႉတၼ်းၼႃႇ ၸင်ႇလႆႈၶႄႈလူင်းၶႃႈ။ ၽိုၵ်းယႃႇပေၽိုၼ်ႉၼႃႇ ၼႃႇ။ ဢေႃႈ။ ပဵၼ်ႁိုဝ် မႄႈ။ မၢင်ၵမ်းၵေႃႈမႆႈမႃးၶႃႈ။ မၢင်ၵမ်းၵေႃႈၸဵပ်းမႃးၶႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉလႃႇ။ ဢေႃႈ မၼ်းပဵၼ်ဢၼတ်ႉတၶႃႈ ဝႃႈၸိူင်ႉၼႆ ပဵၼ် ၽိုၼ်ႉယူႇဝႃႈ ဢမ်ႇၽိုၼ်ႉၶႃႈ။ ၽိုၼ်ႉၶႃႈ။ ဢၼ်မၼ်းမႆႈၼႆႉ ပဵၼ်ထၢတ်ႈၾႆး၊ ဢၼ်မၼ်းၸဵပ်းၼႆႉ ပဵၼ်ထၢတ်ႈလူမ်း။ ဝူၼ်ႉတီႈၼႆႈ ၸၢမ်းၵေႃႈလႆႈ။ ဢေႃႈ ၵေႃႈမၼ်းႁၢႆၵႂႃႇႁေၼႆဢေႃႈ။ ၼႆၶႃႈ။ ဢေႃႈ လီ။ မႄႈႁဝ်းလူး ပဵၼ်ႁိုဝ်။ ဝႆႈသႃၶႃႈ ၸဝ်ႈသြႃႇ ၸဵပ်းဝႆႉၶႃႈဢေႃႈ။ ဢေႃႈ သမ်ႉဝူၼ်ႉၸိူင်ႉလႃႇ ၸဵပ်းမႃး။ ဢမ်ႇၸႂ်ႈတူဝ်ၶႃႈ မၼ်းဢၼတ်ႉတၶႃႈ။ ဢေႃႈ။ ဢၼ်ၼႆႉၶႃႈ ဢမ်ႇလႆႈၽိုၼ်ႉၶႃႈ။ ဢေႃႈ လီ။ မႄႈဢွၵ်ႇလၢဝ်လူး ပဵၼ်ႁိုဝ်။ ဝႆႈသႃၸဝ်ႈသြႃႇၶႃႈ။ မၢင်ၶိင်ႇၵေႃႈၸဵပ်း မၢင်ၶိင်ႇၵေႃႈဢမ်ႇပေႃးၸဵပ်းၶႃႈ။ ၶိင်ႇၼႆႉတႄႉ ဢမ်ႇၸဵပ်းၶႃႈ။ ပေႃးဢမ်ႇၸဵပ်းၼႆ မၼ်းပိဝ်ၼႃႇဢေႃႈ။ မၼ်းပဵၼ်ထုင်းၸၢမ်ႇမၼ်းၼႃႇ ၼၼ်ႉလႄႈ။ ပေႃးဢမ်ႇၸဵပ်းၵေႃႈ ၸႂ်ပိဝ်ၼၼ်ႉၼႃႇ။ ဢေႃႈ။ ပေႃးၸဵပ်းၵေႃႈ ၸႂ်ဢမ်ႇပိဝ်ၼၼ်ႉၼႃႇ။ ဢေႃႈ။ ဢၼ်လမ်ႇလွင်ႈၼႆႉ မၼ်းလူဝ်ႇၼင်ႈသိုဝ်ႈလႄႈ မၼ်းလူဝ်ႇႁၼ်ၸဵပ်းၼၼ်ႉၼႃႇ။ ဢေႃႈ။ ၸႂ်မၼ်းၸင်ႇတေၼိမ်လႆႈ။ ဢေႃႈ။ ပေႃးဝႃႈမၼ်းၼိမ်လႆႈယဝ်ႉၼႆ ပေႃးႁဝ်းဝၢင်းယဝ်ႉၼႆ ပေႃးမၼ်းၶၢတ်ႇၼႆ မၼ်းတေၶၢတ်ႇတႄႉ မၼ်းၼိမ်မၼ်းၼႃႇ။ ပေႃးဢမ်ႇပဵၼ်ၼၼ်ၼႆ ပေႃးၸႂ်မၼ်းပိဝ်ၼႆ မၼ်းဢမ်ႇၶၢတ်ႇလႆႈ။ မၼ်းၶၢတ်ႇၵေႃႈ ဢေႃႈ မၼ်းဢမ်ႇၶၢတ်ႇတႄႉ။ ဢေႃႈ။ တၢင်ႇမဵဝ်းလူး။ တၢင်ႇမဵဝ်းတႄႉ ဢမ်ႇမီးသင်ယဝ်ႉၶႃႈ။ လီ။ ပဵၼ်ႁိုဝ် ၼႆႉ။ ဝႆႈၶႃႈ ဝႆႈသႃၶႃႈ ၸဝ်ႈသြႃႇ။ ဢမ်ႇပေႃးယၢမ်ႈ ဢမ်ႇပေႃးႁတ်းၸဵပ်းလႄႈၶႃႈ။ ဢမ်ႇပေႃးႁတ်းၽိုၼ်ႉၼႃႇ ယင်းၵေႃႈ။ ၽိုၼ်ႉတႄႉ မိူဝ်ႈၸဝ်ႉမႃးတႄႉ ၽိုၼ်ႉဢဝ် မိူဝ်ႈလဵဝ်တႄႉ ဢမ်ႇၽိုၼ်ႉၶႃႈ။ လီ။ ၸဵပ်းလူး ႁၼ်လီယူႇႁႃႉ။ ဢေႃႈ မၢင် ႁၼ်လီယူႇၶႃႈ။ ၸဵပ်းလီယူႇႁႃႉ။ ဢေႃႈ ၸဵပ်းလီယူႇၶႃႈ။ ၶႃႈ လႆႈၶႃႈ။ တၢင်းလင်ထႅင်ႈလူး သူင်ႇပၼ်တၢင်းလင်ၸေးၵၼ်ၼၼ်ႉၼႃႇ။ မႄႈဢွၵ်ႇၵေႃႈ မၼ်းလူဝ်ႇပၼ်ႇမႃးတၢင်းၼႆႉ။ ပဵၼ်ႁိုဝ်ၽွင်ႈ။ ဝႆႈသႃၸဝ်ႈၶႃႈ။ ဢေႃႈ ၸဵပ်းႁူဝ်ၶဝ်ႇ။ ၽိုၼ်ႉယူႇႁႃႉ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉၶႃႈ ဢမ်ႇၽိုၼ်ႉတႄႉ။ ၽိုၼ်ႉၼႃႇ ၵိုင်ႇၵႂႃႇၵိုင်ႇၶိုၼ်းတႄႉ ၵိုင်ႇႁဝ်း ပေႃးမီးၼၼ်ႉ မိူဝ်ႈၸဵပ်းမႃး။ ဢေႃႈ မီးၸိူင်ႉၼႆၶႃႈ။ ၼႆႉ။ မႄႈႁဝ်းလူး ပဵၼ်ႁိုဝ်။ ၸဵပ်းဢေႃႈ။ သမ်ႉဝႃႈၸိူင်ႉလႂ် ပေႃးမၼ်းၸဵပ်းမႃး။ ဝႃႈဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ ဝႃႈၼႆဢေႃႈ။ ၼႆႉ ၸိူင်ႉၼႆတႄႉၼေႃႈ။ ဢေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၵႃႈ။ ဢမ်ႇၽိုၼ်ႉႁႃႉ။ ယႃႇပေၽိုၼ်ႉဝႆႉ။ ဢၼ်ၼႆႉႁႃႉ။ ဢဝ် မႄႈႁဝ်း။ ဝႆႈသႃၶႃႈ။ ၸဵပ်းတီႈတီႈဢေႃႈၶႃႈ။ ပေႃးၸဵပ်းမႃး ပဵၼ်ၵႂႃႇပဵၼ်ၶိုၼ်း ဢဝ်ၽိုၼ်ႉႁေ ၸဵပ်းၼႃႇၶႃႈ ဢမ်ႇယိုၼ်းၵၼ်လႆႈႁေ ဢီႈထၢၼ်ႇၼႃႇ။ ၽိုၼ်ႉၼမ်ဝႃႈၼႆ ဢၢပ်ႈသင်လႄႈ ၽိုၼ်ႉၼမ်ဝႆႉၼႆ။ ဢေႃႈ ပေႃးၽိုၼ်ႉၼႃႇၼႆ ၸဵပ်းထႅင်ႈၼႆ။ သမ်ႉႁၢႆမႃးၵဝ်ႇၼေႃႈ။ ဢေႃႈ သမ်ႉႁၢႆ။ ပေႃးဢမ်ႇႁၢႆၵေႃႈ ဢမ်ႇလူဝ်ႇၽိုၼ်ႉဢဝ်။ ဢေႃႈ။ ၽိုၼ်ႉၵေႃႈ သမ်ႉၸဵပ်းဢဝ်လူး။ ဢေႃႈ။ တေၶတ်းၸႂ်ၵႂႃႇၶႃႈ ၸဝ်ႈသြႃႇ။ ၶိုၵ်ႉယႃႇပေၽိုၼ်ႉၼၼ်ႉၼႃႇ လီ။ ဢေႃႈၶႃႈ။ ဢေႃႈ မႄႈႁဝ်းပဵၼ်ႁိုဝ်။ ၶႃႈ ၸဵပ်း ၸဵပ်းၵေႃႈၸဵပ်း ၸၼ်ၵေႃႈၸၼ်ၶႃႈ။ ဢေႃႈ။ တီႈႁူဝ်တေႃႇပၢႆတိၼ်မႃးတၢင်းၼႆႉ။ ဢေႃႈ။ ၸၼ်ထိတ်ႉ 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 ႁဵတ်းၼႆလႄႈဢေႃႈ။ ၸၼ်ပေႃးၶႂ်ႈသၼ်ႇၶႃႈၼႆႉ။ ဢၢၼ်ႇပဵၼ်ၼၼ်။ မၼ်းပဵၼ်ထၢတ်ႈလူမ်းၼႃႇ။ ထၢတ်ႈလူမ်းၶႃႈၼေႃႈ။ ပဵၼ်ထၢတ်ႈလူမ်း မၼ်းလူဝ်ႇယိူၼ်ႉလႆႈၼႃႇ။ ဢေႃႈ။ ယိူၼ်ႉလႆႈယူႇၶႃႈ။ မၢင်ပွၵ်ႈၵေႃႈ ပိူၼ်ႈၼင်ႈၼင်ႈၼႆႉ ၽိတ်းၼႆႉ ၽိတ်းၵူၺ်း ပိူၼ်ႈၸၼ်ၸၼ်ၼႃႇ ၶႂ်ႈၵိူင်းၵႂႃႇၸွမ်းၼၼ်ႉၶႃႈၼႃႇ။ မၢင်ဝႃႈလႆႈၵိူင်းမႃး မၢင်ၵမ်းၵေႃႈ မၼ်းပဵၼ်ၼၼ်ၼေႃႈၶႃႈ။ မၼ်းပဵၼ်ထၢတ်ႈလူမ်းမၼ်း။ ဢေႃႈ။ ၵႆႉမီးယူႇ ၸဝ်ႈၵေႃႈပဵၼ်ၵၼ်ယူႇ။ ဢေႃႈ။ ပေႃးၸၼ်မႃးၵေႃႈ ၵိူင်းၵႂႃႇ။ ဢေႃႈ။ မၼ်းမိူၼ်ပိူၼ်ႈၸၼ်ၸိူၵ်ႈၶဵင်ႈၼၼ်ႉ။ ဢေႃႈ ၸႂ်ႈၶႃႈ။ ၶဵင်ႈမႃးၵေႃႈ ၵိူင်းၵႂႃႇၼႃႇ။ ဢေႃႈ။ ပဵၼ်ၼၼ်ၶႃႈဢေႃႈ။ မီးတၢင်းလႂ်ၶႃႈ။ ဢေႃႈ တၢင်းလင်တၢင်း။ ဢေႃႈ ဢေႃႈ။ ဝႆႈသႃၶႃႈ။ မႄႈႁဝ်းပဵၼ်ႁိုဝ်။ မိူဝ်ႈဝၼ်းမႂ်ႇမႂ်ႇ 2 ဝၼ်းတႄႉ ၸဵပ်းႁႅင်းၼႃႇ။ ဢေႃႈ။ လင် 2 ဝၼ်းၼႆႉ ယွမ်းမႃးဢိတ်းၼႃႇ။ ႁႅင်းမႃးၼေႃႈ။ ဢေႃႈ။ ဢေႃႈ။ သမ်ႉဝူၼ်ႉၸိူင်ႉလႂ် ပွင်ႇၸႂ်ယူႇၼေႃႈ တြႃး။ ပွင်ႇၸႂ်ၽွင်ႈႁႃႉ။ ဢေႃႈ။ ပေႃးမၼ်းၸဵပ်းမႃး သမ်ႉဝူၼ်ႉၸိူင်ႉ ဝႃႈၸိူင်ႉ။ ၸဵပ်းၼႆႉ ဢမ်ႇၸႂ်ႈတူဝ်ၶဝ်ၶႃႈၼႃႇ။ ပဵၼ်ဢၼတ်ႉတ။ ဝဝ်မႃးၼေႃႈ။ ဢေႃႈ ဝဝ်မႃးႁႃႉ။ ၽိုၼ်ႉတႄႉ ဢမ်ႇၽိုၼ်ႉယဝ်ႉ။ မိူဝ်ႈမႂ်ႇမႂ်ႇတႄႉ ၽိုၼ်ႉၼေႃႈ။ မိူဝ်ႈလဵဝ်ၼႆႉ ဢမ်ႇၽိုၼ်ႉဢႃႈၼေႃႈ။ ဢေႃႈ။ ပေႃးဢမ်ႇၽိုၼ်ႉမႃးတႄႉၵေႃႈ ႁူႉမႃး။ ဢေႃႈၶႃႈ။ ယႃႇပေၽိုၼ်ႉၵေႃႈယဝ်ႉ။ ဢေႃႈၶႃႈ။ လီ။ ၶႃႈၼႆႉၶႃႈ။ ဢေႃႈ မႄႈႁဝ်းလူးပဵၼ်ၼေႃႈ။ ဢၼ်တေႃႇၶႃႈ မႄႈႁဝ်းၶႃႈ ၵႅမ်ႉမႃးယိၼ်းလီၶႃႈ။ မၢင်ၽဝ်ႇၵေႃႈၽိုၼ်ႉ မၢင်ၽဝ်ႇၵေႃႈ ဢမ်ႇလႆႈၽိုၼ်ႉၶႃႈၼႄႈ။ ဢေႃႈ။ မၢင်ၽဝ်ႇၵေႃႈ ၼင်ႈလီ မၢင်ၽဝ်ႇၵေႃႈ ဢမ်ႇလီ ၶႂ်ႈၽိုၼ်ႉတိၵ်းတိၵ်း ၽိုၼ်ႉၵေႃႈ ဢမ်ႇလီ။ ပေႃးၽိုၼ်ႉလီၵေႃႈ မၼ်းလူဝ်ႇၽိုၼ်ႉၼၼ်ႉၼႃႇ။ ဢေႃႈ ၵေႃႈဢမ်ႇလီ ၵေႃႈၽိုၼ်ႉ ၽိုၼ်ႉၵေႃႈဢမ်ႇလီ ၽိုၼ်ႉၵေႃႈသမ်ႉၸဵပ်းယူႇ ၽိုၼ်ႉၵေႃႈသမ်ႉၸဵပ်းယူႇ ၵေႃႈမၼ်းလူဝ်ႇၽိုၼ်ႉၼၼ်ႉၼႃႇလီ။ ဢေႃႈ ၵၼ်တေႃႇၶႃႈ ၵၼ်တေႃႇ။ လီယဝ်ႉ တူၵ်းၽႆႇၶႃႈ။ ၵိုတ်းသၢမ်ၵေႃႉယဝ်ႉ သီႇၵေႃႉ။ ပဵၼ်ႁိုဝ်မႄႈ။ ဢေႃႈ ၸဵပ်းတႄႉ ၸဵပ်းမႃးၵေႃႈၶႃႈ။ ဝၢႆးၼႃႇ မိူဝ်ႈၼႆႉၵႆႈတႄႉၶႃႈ ၵေႃႈၽိုၼ်ႉၵမ်း မိူဝ်ႈဝၢႆးဝၼ်းၼၼ်ႉတႄႉၶႃႈ ဢမ်ႇၽိုၼ်ႉၶႃႈ။ ဢေႃႈ။ လႄႈၵေႃႈ ယဵၼ်ၵႂႃႇ ၸိူင်ႉၼၼ်ႁေၵေႃႈ ႁၢႆၵႂႃႇ ႁၢႆၵႂႃႇ ၸိူင်ႉၼၼ်ၶႃႈ။ ဢေႃႈ။ တေႃႇသေၶႃႈ။ လီယဝ်ႉ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၶႃၵေႃႈၶိုၼ်ႈ ၼႆႉ ၸဵပ်းၵေႃႈၸဵပ်းဢေႃႈ။ ၼႆႉ လူမ်းၵႆႉၶိုၼ်ႈၼၼ်ႉၼႆႉ ၵမ်းၵမ်းလႆႈ ၼႆႉတီႈၶႃႈ။ ၼႆႉၶႃႈဝႃႈ လိူတ်ႈၵမ်ၸဝ်ႈ လူမ်းၵမ်ၸဝ်ႈ ပဵၼ်ဢၼတ်ႉတၶႃႈ ဝႃႈၸိူင်ႉၼၼ်။ ဢေႃႈ။ ၶႃၵေႃႈ ၶဝ်ဝႃႈ ၶႃၵမ်ၸဝ်ႈ ပဵၼ်ဢၼတ်ႉတၶႃႈ ၵေႃႈဝႃႈၸိူင်ႉၼၼ်ၼႃႇ။ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ မိူဝ်ႈဝၼ်းႁဝ်းၶႃႈမႃးတၢင်းတႄႉ ၶႃႈဢမ်ႇလႆႈၽိုၼ်ႉ။ မိူဝ်ႈဝၼ်းၼႆႉ လင် 2 ဝၼ်းၼၼ်ႉ ၶႃႈလႆႈၽိုၼ်ႉပဵၼ် 2 ဝၼ်း။ မိူဝ်ႈလဵဝ်တႄႉ ဢမ်ႇၽိုၼ်ႉၼႃႇၼေႃႈ။ ဢေႃႈ ၼင်ႈၼုမ်ႇမႃးလႃႈ မႄႈယႃႇပေၽိုၼ်ႉၼႃႇ ၼင်ႈလီလီၵႃႈၼႆႉ ယႃႇၵေႃႈ ၶႃႈဢမ်ႇၽိုၼ်ႉၼႃႇ။ လီယဝ်ႉ ယႃႇပေၽိုၼ်ႉၼႃႇ။ ဢေႃႈ ပဵၼ်ၼႆၶႃႈ။ ပဵၼ်ႁိုဝ် မႄႈ။ ၸဵပ်းၼႃႇၶႃႈ။ ဢေႃႈ။ ၸဵပ်းႁမ်ႉ ပေႃးဢၼ်ၶႃတၢင်ႇၵၼ်ၼၼ်ႉၼႃႇ ပေႃးမႆႈဝီႈဝီႈ။ ၶႃႈၵေႃႈဝႃႈ ပဵၼ်တေႇၸေႃးထၢတ်ႈၵေႃႈ ဢုပ်ႉပိူင်ႇဢမ်ႇလႆႈ ပဵၼ်ဢၼတ်ႉတၼႆ ဝႃႈၸိူင်ႉၼႆၵေႃႈ ဢေႃႈ မီးၸိူင်ႉၼႆၶႃႈ။ ပမၢၼ်ႇၼေႃႈ မၼ်းလူဝ်ႇၽိုၼ်ႉၵေႃႈယဝ်ႉ။ ၽိုၼ်ႉၶႃႈ။ မႄႈႁဝ်းလူးပဵၼ်ႁိုဝ်။ ဢေႃႈ ၸဵပ်းဢူၺ်းၶႃႈ။ ဢေႃႈ ၸဵပ်းဝႃႈၸဵပ်းၶႃႈ ၵူၺ်းမႃးထႃႇဢၼတ်ႉတတိၵ်းတိၵ်းၶႃႈၼႃႇ။ ၸဵပ်းၵေႃႈ ယဵၼ်ယူႇလွႆးလွႆးၶႃႈၼႃႇ မႃးၵႆယဝ်ႉၶႃႈၼေႃႈ။ ဢေႃႈ ၵၢၼ်ၶၢမ်ႈလွႆလၢင်ႉမႃးၶႃႈၼႃႇ။ ပွင်ႇမႃးၼမ်ဢမ်ႇႁိုဝ်။ ယဝ်ႉ။ ပွင်ႇမႃးၼမ် ၶဝ်ႈၸႂ်မႃးၼမ်ဢမ်ႇၼႆႉ။ ဢေႃႈ ၸႂ်ႈၶႃႈ ၸူမ်းၼမ်ၼမ်ၼႃႇၶႃႈ။ ပဵၼ်ႁိုဝ်။ သႃႇထုၶႃႈ ဝႆႈသႃၶႃႈ။ ဢေႃႈ ၸဵပ်းၶႃႈဢေႃႈ။ ဢေႃႈ ၸဵပ်းၼႆႉ ပွင်ႇပွင်ႇမႃးၼႆႉ ဢမ်ႇၸႂ်ႈတူဝ်ၵဝ်ၶႃႈ ပဵၼ်ဢၼတ်ႉတၶႃႈ ဝႃႈၼႆဢေႃႈ။ တၢင်ႇမဵဝ်းလူး ၶႂ်ႈထၢမ်ယဝ်ႉ။ တၢင်ႇမဵဝ်း ဢမ်ႇၶႂ်ႈထၢမ်ယဝ်ႉဢေႃႈၶႃႈ။ ဢေႃႈ ဢမ်ႇမီးလွင်ႈႁၢင်ႈႁႃႉ။ ဢမ်ႇၽိုၼ်ႉမႃးၵဝ်ႇၼေႃႈ။ ဢမ်ႇၽိုၼ်ႉႁေပွၵ်ႈၶႃႈ။ လီယဝ်ႉ။ ဢေႃႈ ယဝ်ႉၶႃႈ ပီႈ။ ၸေးဢၼ်ၼႆႉ သူင်ႇမႃး ၸေးဢၼ်ၼေႃႈ မီးၽႂ်ၶႂ်ႈထၢမ်သင်ယဝ်ႉၶႃႈ။ သူင်ႇၶိုၼ်ႈမႃး။